မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်တင်းသဵင်ႈၶႃႈ။ ယွၼ်းႁႂ်ႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉ မီးလၢပ်ႈလီ ၸူဝ်ႈလီ ၵၢမ်ႇလီ ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၵၢင်ၼႂ်ၶႃႈၼေႃႈ၊ မႂ်ႇသုင်ၵၢင်ၼႂ်ၸဝ်ႈၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢွၵ်ႇမႃးတူၺ်း မၢႆၽူင်းပၼ် ပေႃႈမႄႈပီႈၼွင်ႉၶဝ် တူၺ်းပၼ်မၢႆၽူင်း ၸွင်ႇလီ ၸွင်ႇမီးငိုၼ်း ၸွင်ႇလွတ်ႈၽေး ၼႆပၼ် တူၺ်းပၼ်ၵူႈၵေႃႉၶႃႈ။ ယဝ်ႉၵေႃႈ ပေႃးၽႂ်ၶႂ်ႈလႆႈၶူဝ်းသွင်ႇလီၵေႃႈ လၢတ်ႈပႃးလွင်ႈၶူဝ်းသွင်ႇလီ။ ၶူဝ်းသွင်ႇလီ ဢၼ်သြႃႇမိူင်းလီလၢတ်ႈၼႆႉ ၼိုင်ႈ လူဝ်ႇလႆႈမီးၼႃႇ သင်ဝႃႈပဵၼ်လႆႈၵႃႈ သင်ဝႃႈပဵၼ်လႆႈၵေႃႈ မီး ၽြႃးပုတ်ႉထၸိၼရၢတ်ႈ ၼိုင်ႈသူႇၼႃႇ မီးဝႆႉတီႈၶဵင်ႇၽြႃး မီးဝႆႉၸပ်းႁေႃၸပ်းႁိူၼ်း မီးဝႆႉၸပ်းတူဝ်ၸပ်းၶိင်း ၼိုင်ႈ ၽြႃးပုတ်ႉထၸိၼရၢတ်ႈ ၼိုင်ႈသူႇၶႃႈ။ ၽြႃးပုတ်ႉထ ဢွၵ်ႇမႃးတူၺ်း မၢႆၽူင်း ၽြႃးပုတ်ႉထၸိၼရၢတ်ႈ ၼိုင်ႈသူႇ ယဝ်ႉၵေႃႈ ၸဝ်ႈဢုပၵုတ်ႈ ၼိုင်ႈသူႇ ၸဝ်ႈသီႇဝလီႇ ၼိုင်ႈသူႇ ၸဝ်ႈသင်ႇၵႅတ်ႇၸေး ၼိုင်ႈသူႇ ၼႃႇ။ ပေႃးဝႃႈမီးဝႆႉ ၼိုင်ႈ ပုတ်ႉထၸိၼရၢတ်ႈ ၼိုင်ႈသူႇ၊ သွင် ၸဝ်ႈသီႇဝလီႇ ၼိုင်ႈသူႇ၊ သၢမ် ၸဝ်ႈသင်ႇၵႅတ်ႇၸေး ၼိုင်ႈသူႇ၊ သီႇ ၸဝ်ႈဢုပၵုတ်ႈ ၼိုင်ႈသူႇ၊ ႁႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း မီးႁႃႈသူႇ။ ႁႃႈသူႇၼႆႉ ပေႃးႁဝ်းမီးဝႆႉ ပေႃးၼႆၵေႃႈ ဢလူဝ်ႇသၼ်ႇတ ပေႇဝပေႇၸုင်ႇ၊ ဢလူဝ်ႇသၼ်ႇတ ပေႇဝပေႇၸုင်ႇ၊ လူဝ်ႇယႃႇသၼ်ႇတ ပေႇဝပေႇၸုင်ႇ ၵမ်းလဵဝ်။ ယဝ်ႉၵေႃႈ ႁဝ်းၵေႃႈ ဝႆႈၵႂၢမ်းဝႆႈ ဝႆႈပုတ်ႉထၸိၼရၢတ်ႈၵေႃႈ ဝႆႈၽြႃးပဵၼ်ၸဝ်ႈႁဝ်းၼၼ်ႉၼႃႇၼေႃႈ။ ၼမေႃးတသ်သ သၢမ်ၵမ်း၊ ၼမေႃးတသ်သ သၢမ်ၵမ်း ယဝ်ႉၵေႃႈ လွတ်ႈဢိတိပိသေႃး သၢမ်ပႅၼ်ႇ၊ ဢမ်ႇၼၼ်ၵေႃႈ လွတ်ႈဢသၢၵ်ႈၸေးၵေႃႈလႆႈၼႃႇ။ ယဝ်ႉၵေႃႈ ဝႆႈၸဝ်ႈသီႇဝလီႇ ၵႃႇထႃႇၸဝ်ႈသီႇဝလီႇၼၼ်ႉၼႃႇ၊ ဝႆႈၸဝ်ႈဢုပၵုတ်ႈ၊ ဝႆႈၸဝ်ႈသင်ႇၵႅတ်ႇၸေး၊ ယဝ်ႉၵေႃႈ ဝႆႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း။ ႁဝ်းဝႃႈ လွတ်ႈၵႃႇထႃႇၸဝ်ႈၼၼ်ႉၵေႃႈ ၵႃႇထႃႇၸဝ်ႈ ၼိုင်ႈပႅၼ်ႇၵေႃႈလႆႈ၊ သၢမ်ပႅၼ်ႇၵေႃႈလႆႈ၊ ၸဵတ်းပႅၼ်ႇၵေႃႈလႆႈ၊ ၵဝ်ႈပႅၼ်ႇၵေႃႈလႆႈၼႃႇ။ ႁဝ်းႁဵတ်းၸိူင်ႉၼႆ တႃႇသေႇ ပေႃးၼႆ ႁၼ်ဢၵျူဝ်းၵမ်းလဵဝ်ၶႃႈဢေႃႈ၊ ဢမ်ႇတၼ်းႁိုင်ၶႃႈ။ မၢင်ၵေႃႉၵေႃႈ ၽၢႆႇၼႂ်း ၸူဝ်ႈၶၢဝ်းတၢင်း 3 ဝၼ်း 4 ဝၼ်းၵေႃႈ ႁၼ်ဢၵျူဝ်းၵမ်းလဵဝ်ၼႃႇ မၢင်ၵေႃႉၼႃႇ။ ႁဵတ်းသင်လႄႈ မၢင်ၵေႃႉသမ်ႉ 7 ဝၼ်း ၸင်ႇၵွႆႈႁၼ်ဢၵျူဝ်းၼႆ၊ ႁဵတ်းသင်လႄႈ မၢင်ၵေႃႉၼၢၼ်းႁၼ် မၢင်ၵေႃႉႁၼ်ဝႆးၼႆ ၵွပ်ႈပိူဝ်ႈဝႃႈ ပႃႇရမီႇၵူၼ်းႁဝ်းၼႆႉ မၼ်းဢမ်ႇပဵင်းၵၼ်ၼႃႇ၊ ပႃႇရမီႇၵူၼ်းႁဝ်းၼႆႉ မၼ်းဢမ်ႇပဵင်းၵၼ်။ ဢၼ်ႁဵတ်းမႃး ပႃႇရမီႇၸၢတ်ႈၵွၼ်ႇဝၼ်းလင်ၵေႃႈ မၼ်းဢမ်ႇပဵင်းၵၼ်။ ၸၢတ်ႈၼႆႉမႃးၵိူတ်ႇပဵၼ်ၵူၼ်းၵေႃႈ ႁဵတ်းၵၢၼ်ၵေႃႈဢမ်ႇမိူၼ်ၵၼ်၊ ႁဵတ်းၵၢၼ်ဢမ်ႇမိူၼ်ၵၼ်၊ ႁဵတ်းတၢင်းလီၵုသူဝ်ႇၵေႃႈဢမ်ႇမိူၼ်ၵၼ်။ မၢင်ၵေႃႉမီးၶၢဝ်းယၢမ်း ဝႆႈၽြႃးၵူႈဝၼ်းၼႃႇ ဝႆႈၵၢင်ၶမ်ႈၵၢင်ၼႂ် ၸိူဝ်းၼၼ်ႉၼႆႉ ၶဝ်ပႃႇရမီႇၶဝ်ၶိုၼ်ႈဝႆး ပေႃးဝႃႈ ၵၢင်ၼႂ်ၵေႃႈဝႆႈၽြႃး ၵၢင်ၶမ်ႈၵေႃႈဝႆႈၽြႃးၼႆ ၶဝ်လႆႈမီးၶၢဝ်းယၢမ်းမၼ်းၼေႃႈ။ မၢင်ၵေႃႉသမ်ႉ မၢင်ၵေႃႉမၢင်တီႈသမ်ႉ ၵိူတ်ႇမႃး ဢမ်ႇမီးၶၢဝ်းယၢမ်းဝႆႈၽြႃး ၵၢင်ၼႂ်ၵေႃႈဢမ်ႇလႆႈဝႆႈ ၵၢင်ၶမ်ႈၵေႃႈဢမ်ႇလႆႈဝႆႈၼႆၵေႃႈသမ်ႉမီး။ သမ်ႉထႅင်ႈမဵဝ်းၼိုင်ႈ မၢင်ၵေႃႉသမ်ႉၵိူတ်ႇမႃးၺႃး ဢၼ်တီႈၵၢင်ၼႂ်ၵေႃႈၶဝ်ဢမ်ႇဝႆႈၽြႃး ၵၢင်ၶမ်ႈၵေႃႈၶဝ်ဢမ်ႇဝႆႈၽြႃးၼႆၵေႃႈသမ်ႉမီးၼေႃႈ။ ၸင်ႇဝႃႈၵိူတ်ႇမႃးၺႃးတီႈလႂ် ဢၼ်ဝႃႈၼၼ်ႉ ၵူၼ်းႁဝ်းၶႃႈၼႆႉ လိူၵ်ႈၵိူတ်ႇတႄႉဢမ်ႇလႆႈၶႃႈၼႃႇ၊ လိူၵ်ႈၵိူတ်ႇတႄႉဢမ်ႇလႆႈ။ ၼင်ႇႁိုဝ်တေပဵၼ်ၵူၼ်းၼၼ်ႉၵေႃႈ ႁႃတီႈၵိူတ်ႇႁႂ်ႈလႆႈၵိူတ်ႇမႃး။ ၵူၺ်းၵႃႈ ပေႃးႁဝ်းပဵၼ်ၵူၼ်းယဝ်ႉၼႆ ႁဝ်းသမ်ႉလိူၵ်ႈႁဵတ်းႁႂ်ႈတူဝ်ႁဝ်းပဵၼ်ၸိူင်ႉႁိုဝ်ၼႆ ႁဝ်းလိူၵ်ႈလႆႈႁင်းၵူၺ်းႁဝ်း။ ႁဝ်းတေလိူၵ်ႈပႆသဵၼ်ႈတၢင်းလႂ်ၼႆၵေႃႈ ႁဝ်းလိူၵ်ႈႁင်းၵူၺ်းႁဝ်း။ ႁဝ်းတေလိူၵ်ႈႁဵတ်းၵူၼ်း ပဵၼ်ၵူၼ်းၸိူင်ႉႁိုဝ်ၼႆၵေႃႈ ႁဝ်းၵေႃႈလိူၵ်ႈႁင်းၵူၺ်းႁဝ်း။ ႁဝ်းမီးသိတ်ႉထိ လိူၵ်ႈလႆႈႁင်းၵူၺ်းၶႃႈ။ ပေႃးႁဝ်းၵိူတ်ႇပဵၼ်ၵူၼ်းဢႃႉ ႁဝ်းတေပဵၼ်ၵူၼ်းဝႆႈၽြႃးၵူႈၼႂ်ၵူႈၼႂ်ၶႃႈၼႆၵေႃႈ ႁဝ်းလိူၵ်ႈႁင်းၵူၺ်း။ ႁဝ်းတေပဵၼ်ၵူၼ်းဝႆႈၽြႃးၵူႈၶမ်ႈၵူႈၶမ်ႈၶႃႈၼႆၵေႃႈ ႁဝ်းလိူၵ်ႈႁင်းၵူၺ်း။ ႁဝ်းတေဢမ်ႇဝႆႈၽြႃးၵေႃႈ ႁဝ်းဢမ်ႇဝႆႈ၊ သင်ၵေႃႈ ႁဝ်းဢမ်ႇဝႆႈမဵဝ်း။ ႁဝ်းတေလိူၵ်ႈယူႇၵႃႈႁိုဝ်ၼႆ ၼႆၵေႃႈ မၼ်းပဵၼ်သိတ်ႉထိၶွင်တူဝ်ၵဝ်ႇ။ မိူဝ်ႈၵိူတ်ႇတႄႉ မၼ်းလိူၵ်ႈဢမ်ႇလႆႈ၊ လိူၵ်ႈၵိူတ်ႇတႄႉ လိူၵ်ႈဢမ်ႇလႆႈ။ ၵူၺ်းၵႃႈ ပေႃးလိူၵ်ႈႁႂ်ႈပဵၼ်တႄႉ လိူၵ်ႈၸိူင်ႉႁိုဝ်ၵေႃႈလႆႈၼႃႇ။ လိူၵ်ႈတေပဵၼ်ၵူၼ်းတိုဝ်ႉၵေႃႈ ယူႇတီႈၸႂ်ႁဝ်းၵူၺ်း၊ လိူၵ်ႈတေပဵၼ်ၵူၼ်းလီၵေႃႈ ယူႇတီႈၸႂ်ႁဝ်းၵူၺ်း။ ႁဝ်းတေလိူၵ်ႈပႆသဵၼ်ႈတၢင်းၸိူင်ႉႁိုဝ်ၶႃႈ။ ၽဝၸၢတ်ႈပၢၼ်ႁဝ်းၼႆႉ ႁဝ်းတေၵႂႃႇၸွမ်း ႁဝ်းတေႁဵတ်းၸွမ်းတၢင်းလီႁႃႉ ႁဝ်းတေႁဵတ်းၸွမ်းတၢင်းၶၢၼ်ႉႁဝ်းႁႃႉၼႆ မၼ်းယူႇတီႈႁဝ်းလိူၵ်ႈၵူၺ်းၼႃႇ။ ၸိူင်ႉၼၼ်လႄႈ ႁဝ်းပႃႇရမီႇၼႆႉ မၼ်းဢမ်ႇပဵင်းၵၼ်။ ၵူၼ်းၼႆႉ မၢင်ၵေႃႉၵိူတ်ႇမႃး မီးၶၢဝ်းယၢမ်း သၢင်ႈပႃႇရမီႇ ၵၢင်ၼႂ်ၵၢင်ၶမ်ႈ ၵၢင်ၼႂ်ၵၢင်ၶမ်ႈ သေဢမ်ႇၵႃး သမ်ႉထႅင်ႈမီးၶၢဝ်းယၢမ်းၵၢင်ဝၼ်းထႅင်ႈ။ ၵၢင်ဝၼ်းၼၼ်ႉ သမ်ႉႁဵတ်းႁိုဝ်ၼႆ ႁဵတ်းၵႃႇယၵုသူဝ်ႇ။ ၵၢင်ဝၼ်းသမ်ႉႁဵတ်းသင် ႁဵတ်းၵႃႇယၵုသူဝ်ႇ။ ဢဝ်တူဝ်ႁဝ်းႁဵတ်းတၢင်းလီၼၼ်ႉၼႃႇ ၵႃႇယၵုသူဝ်ႇ။ ပေႃးဝႃႈဝႆႈၽြႃးၵၢင်ၶမ်ႈၵၢင်ၼႂ်ၼႆႉ ပိူၼ်ႈႁွင်ႉဝႃႈ မၼေႃးၵုသူဝ်ႇ ဝၸီႇၵုသူဝ်ႇၼႆဝႃႈ။ မိူဝ်ႈၵႆႈ မီးပီႈၼွင်ႉထၢမ်ၶဝ်ႈမႃးယဝ်ႉ သွင်ၵေႃႉ တေတူၺ်းႁႂ်ႈၵွၼ်ႇၼႃႇ။ 096 790 26491 ဢၼ်ၼႆႉႁႃမႂ်ႇၼႃႇ။ ထႅင်ႈၵေႃႉသမ်ႉ 064 241 3862 ဢၼ်ၼႆႉႁႃမႂ်ႇၼႃႇ။ ဢၼ်ၵႃႇထႃႇၼႆႉ ပေႃးႁဝ်းလွတ်ႈ ႁဝ်းလွတ်ႈၵူႈဝၼ်းၵူႈဝၼ်းၼႆႉၼႃႇ၊ ပေႃးဝႃႈၽႃႇဝၼႃႇၵူႈဝၼ်းၵူႈဝၼ်းၼႆႉ လွတ်ႈၵႃႇထႃႇၵူႈဝၼ်းၵူႈဝၼ်းၼႆႉ မၼ်းပၼ်ဢၵျူဝ်းႁဝ်းၵမ်းလဵဝ်ဢႃႉ၊ ပၼ်ဢၵျူဝ်းၵမ်းလဵဝ်ၶႃႈ၊ ပၼ်လႆႈၽွၼ်းလီၵမ်းလဵဝ်ၶႃႈ ၵႃႇထႃႇၼႆႉ။ ၵိၼ်ၼမ်ႉၼဵင်ႈၶူမ်ၶႃႈ၊ ၼမ်ႉၼဵင်ႈၶူမ်ၼႃႇ။ 094 429 90234 ႁႃမႂ်ႇၶႃႈ၊ ႁႃမႂ်ႇၶႃႈ၊ ႁႃမႂ်ႇၶႃႈၼႃႇ။ ပေႃးဝႃႈ ၵႃႇထႃႇၼႆႉ ၵႃႇထႃႇဢၼ်လႂ်ၵေႃႈ ႁႂ်ႈလွတ်ႈၵူႈဝၼ်းၵူႈဝၼ်းၼႃႇ၊ မၼ်းပၼ်ဢၵျူဝ်းႁဝ်းၶႃႈဢေႃႈ။ ပေႃးႁဝ်းတၼ်း ႁဝ်းၵေႃႈၼင်ႈႁႂ်ႈလွတ်ႈ တီႈတေႃႇၼႃႈၽြႃးပဵၼ်ၸဝ်ႈ။ ပေႃးႁဝ်းဢမ်ႇတၼ်း ႁဝ်းၵေႃႈၸုၵ်းႁႂ်ႈလွတ်ႈ ပႆႁႂ်ႈလွတ်ႈ ႁေႃႈၵႃးႁႂ်ႈလွတ်ႈ ႁေႃႈလူတ်ႉႁႂ်ႈလွတ်ႈ ႁဵတ်းၵၢၼ်ႁႂ်ႈလွတ်ႈ လႆႈၵူႈတီႈ လႆႈၵူႈၶိင်ႇ လႆႈၵူႈယၢမ်း။ လွတ်ႈၵႃႇထႃႇၼႆႉ လူဝ်ႇႁႂ်ႈလႆႈလွတ်ႈၵူၺ်းၼႃႇ၊ လူဝ်ႇႁႂ်ႈလႆႈလွတ်ႈၵူၺ်း။ ပေႃးဝႃႈ ၸႂ်ႁဝ်းပဵၼ်ၵုသူဝ်ႇဢႃႉ၊ ၸႂ်ႁဝ်းပဵၼ်ၵုသူဝ်ႇ ပိူၼ်ႈႁွင်ႉမၼေႃးၵုသူဝ်ႇ။ ၸႂ်ႁဝ်းဝူၼ်ႉထိုင်ၽြႃးပဵၼ်ၸဝ်ႈ။ ၵႂၢမ်းပႃႇလိၼႆႉ ပိူၼ်ႈႁွင်ႉဝႃႈ မၼေႃးၵုသူဝ်ႇ၊ ပုတ်ႉထႃႇၼုသတိ၊ ထမ်ႇမႃႇၼုသတိ၊ သင်ႇၶႃႇၼုသတိ။ ပုတ်ႉထႃႇၼုသတိၼႆႉ ၶုၵ်းၸႂ်လႆႈ ၸဝ်ႈၽြႃးပဵၼ်ၸဝ်ႈႁဝ်း ဢမ်ႇလူင်ဢမ်ႇလိုမ်း ၽြႃးပဵၼ်ၸဝ်ႈႁဝ်းၼႃႇ ပိူၼ်ႈႁွင်ႉဝႃႈ ပုတ်ႉထႃႇၼုသတိ။ ပေႃးပဵၼ်ထမ်ႇမႃႇၼုသတိၼႆႉၵေႃႈ ႁဝ်းၵေႃႈဢမ်ႇလိုမ်း တြႃးထမ်းၸဝ်ႈ။ သင်ႇၶႃႇၼုသတိ ဢၼ်ဝႃႈၼၼ်ႉ သင်ႇၶႃႇၸဝ်ႈ ႁဝ်းၶႃႈၵေႃႈဢမ်ႇလိုမ်း ဢမ်ႇလူင်ဢမ်ႇလိုမ်း ၶုၵ်းၸႂ်လႆႈၼၼ်ႉၼႃႇ ပိူၼ်ႈႁွင်ႉဝႃႈ ပုတ်ႉထႃႇၼုသတိ၊ ထမ်ႇမႃႇၼုသတိ၊ သင်ႇၶႃႇၼုသတိ။ ၵေႃႈလႆႈမႃးထၢမ်ထႅင်ႈၶႃႈ 0946292589။ ဢၼ်ၼႆႉလီၶႃႈ လီတႄႉတႄႉၶႃႈ။ ၵမ်းၼႆႉထႅင်ႈၵေႃႉ 0636805758 ဢၼ်ၼႆႉႁႃမႂ်ႇၼႃႇ။ ထႅင်ႈၵေႃႉၶႃႈ 0828785417 ဢၼ်ၼႆႉၸႂ်ႉလႆႈၶႃႈၼေႃႈ။ ထႅင်ႈၵေႃႉၶႃႈ 0947045066 ဢၼ်ၼႆႉႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 0849925276 ဢၼ်ၼႆႉႁႃမႂ်ႇၶႃႈၼႃႇ ႁႃမႂ်ႇၶႃႈ ႁႃမႂ်ႇၶႃႈၼႃႇ။ ဢၼ်ၵႃႇထႃႇမီးၼၼ်ႉၼႆၶႃႈ။ ၵႃႇထႃႇၵႂၢမ်းဝႆႈၽြႃး ၵႃႇထႃႇၵႂၢမ်းဝႆႈပုတ်ႉထၸိၼရၢတ်ႈ ၽြႃးပဵၼ်ၸဝ်ႈၼၼ်ႉၼႃႇ။ ၵႃႇထႃႇၵႂၢမ်းဝႆႈပုတ်ႉထၸိၼရၢတ်ႈ ၽြႃးပဵၼ်ၸဝ်ႈ ဢၼ်ၶႃႈသြႃႇမိူင်းလီ ၼႄႉၼမ်းသူၸဝ်ႈ ႁႂ်ႈမီးၵူႈၵေႃႉၵူႈႁိူၼ်း ဝႃႈၼၼ်ၼႃႇ။ ယဝ်ႉၵေႃႈ ၵႃႇထႃႇၸဝ်ႈဢုပၵုတ်ႈ ၵႃႇထႃႇၸဝ်ႈသင်ႇၵေႇၸေး ၵႃႇထႃႇၸဝ်ႈသီႇဝလီႇၼႃႇ။ 0993994399 ဢၼ်ၼႆႉလီ။ 0623989636 ဢၼ်ၼႆႉလီ။ 0942577440 ဢၼ်ၼႆႉႁႃမႂ်ႇၵၼ်ၼႃႇ။ 0636686945 ဢၼ်ၼႆႉလီၶႃႈ။ 0942932843 ဢၼ်ၼႆႉလီဢေႃႈ။ 0924826455 ဢၼ်ၼႆႉၵေႃႈလီၶႃႈ။ 0646581253 ဢၼ်ၼႆႉႁႃမႂ်ႇ ႁႃမႂ်ႇၶႃႈ။ 062-119-5668 ဢၼ်ၼႆႉ ႁႃမႂ်ႇၶႃႈၼေႃႈ။ 099-080-9675 ႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ။ 097-979-1151 ဢၼ်ၼႆႉ လီယဝ်ႉၶႃႈ ၸႂ်ႈလႆႈၶႃႈ။ 099-196-3191 ဢၼ်ၼႆႉ ႁႃမႂ်ႇၶႃႈ။ 099-149-9586 ဢၼ်ၼႆႉလီ။ 065-34 34-244-95 ဢၼ်ၸႂ်ႉဢၼ်တၢင်းၼိူဝ်ၶႃႈ ဢၼ်တၢင်းၼိူဝ်ၶႅမ်ႉဢႃႈ ၸႂ်ႉလႆႈတင်းသွင်ဢၼ် တႄႇဝႃႈတၢင်းၼိူဝ်ၼၼ်ႉၶႅမ်ႉ တၢင်းၼိူဝ်ၼၼ်ႉ 099-149-9586 ဢၼ်ၼၼ်ႉလီၶႃႈၼႃႈ။ ပေႃးဝႃႈဢၼ်တၢင်းတႂ်ႈၼႆႉ မၼ်းပဵၼ် 34 34 ၼႆႉ 3443 ၼႆႉ လိူၵ်ႈၵူၼ်းၸႂ်ႉၵႄႈၼႃႈ လိူၵ်ႈၵူၼ်းၸႂ်ႉၵႄႈ မၼ်းမႅၼ်ႈၵူႈၵေႃႉၵႄႈၼႃႈ မႅၼ်ႈၵူႈၵေႃႉ။ ပေႃးႁဝ်းၵႂႃႇႁၼ်ၵူၼ်းၼႆႉ ၵူၼ်းမၢင်ၵေႃႉၼႆႉ မေႃလၢတ်ႈမေႃၸႃ မေႃဢုပ်ႇမေႃလၢတ်ႈ မေႃၵပ်းသိုပ်ႇပိူၼ်ႈ ဢၼ်ၼၼ်ႉတႄႉ ၸႂ်ႉၸိူင်ႉႁိုဝ်ၵေႃႈလႆႈဢႃႈ ၸႂ်ႉတူဝ်ၼပ်ႉၸိူင်ႉႁိုဝ်ၵေႃႈ ၶဝ်ႈလႆႈၼႃႈ။ ၵူၺ်းၵႃႈ ၵူၼ်းမၢင်ၵေႃႉၼႆႉ ၸႃႇတိၶဝ်ဢႃႈ ပၢၵ်ႇၸႃႉသဵင်ၸၢင် လၢတ်ႈသိုဝ်ႈတိုဝ်ႉၸၼ် မဵဝ်းၼၼ်ႉၼႃႈ လႆႈတူၺ်းတူဝ်ၼပ်ႉႁႂ်ႈပၼ်ၶဝ် လူဝ်ႇဢဝ်တူဝ်ၼပ်ႉလီလီ ၵႂႃႇသႂ်ႇပၼ်ၶဝ် ႁႂ်ႈပဵၼ်မဵတ်ႉတႃႇဢၸုၼ်း လီၶိုၼ်ႈမႃးထႅင်ႈ။ ပေႃးၸိူင်ႉၼၼ် တူဝ်ၼပ်ႉ 3443 ၼႆႉ ၸႂ်ႉလႆႈ တႄႇဝႃႈ လိူၵ်ႈၵူၼ်းၸႂ်ႉၼႃႈ လိူၵ်ႈၵူၼ်းၸႂ်ႉ။ 062-729-5504 ႁႃမႂ်ႇၶႃႈ။ 089-790-0270 ႁႃမႂ်ႇၶႃႈ။ 095-075-4989 ႁႃမႂ်ႇၶႃႈ။ 065-016-800 ႁႃမႂ်ႇၶႃႈ။ 097-353-4211 ႁႃမႂ်ႇၶႃႈ။ 088-258-6971 ၸႂ်ႈလႄႈၶႃႈ။ 098-790-0270 ႁႃမႂ်ႇၶႃႈ။ 065-016-2800 ႁႃမႂ်ႇၶႃႈ။ 094-283-383693။ ၵူၼ်းဢၼ်ဢဝ်တူဝ်ၼပ်ႉ 93 98 ၵႂႃႇဝႆႉတၢင်းပၢႆၼႆႉ ပဵၼ်ၵူၼ်းၸႂ်ဝႆး လႆႈသတိ ၼႃႇ လႆႈသတိ ႁႂ်ႈမီးသတိ ယူႇၼႂ်းသတိ ယူႇၼႂ်းသမႃႇထိ သတိမႃး ပၺ်ႇၺႃႇၵိူတ်ႇ လူဝ်ႇလႆႈမီးတႃႇသေႇၶႃႈ။ မီးသတိ ဝီႇရိယ မီးသတိ မီးသမႃႇထိ မီးပၺ်ႇၺႃႇ ၵူၼ်းၸိူဝ်းၼၼ်ႉၼႃႇ ၸႂ်ႉလႆႈ။ ပေႃးၽႂ်လႂ်ဢဝ်တူဝ်ၼပ်ႉ 98 93 ဝႆႉတၢင်းပၢႆၼႆႉၼႃႇ လီႁႃႉၼႆတႄႉ ဢမ်ႇၸႂ်ႈၶႃႈ လီယူႇ။ ၵူၺ်းၵႃႈ ၸႂ်ႁဝ်းၼႆႉ တေလႆႈထိင်း ၼႃႇ လွင်ႈဝႆးမၼ်းၼႃႇ လွင်ႈဝႆးၼႃႇ။ ပေႃးႁဝ်းပဵၼ်ၵူၼ်းၸႂ်ဝႆး သူပ်းဝႆး ပေႃးၼႆ မၢင်ပွၵ်ႈၼႆႉ ၸၢင်ႉသီႇတိၼ် ယင်းၸၢင်ႈပျၢတ်ႈ ၵူၼ်းလၢတ်ႈၼမ် မၼ်းၵႆႉၽိတ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ သတိ သတိၼႃႇ။ ပေႃးၽႂ်မီး 98 93 ၼႆႉၵေႃႈ သတိ သတိၼႃႇ။ သတိ ဝီႇရိယ သတိ ပၺ်ႇၺႃႇ သတိ ပၺ်ႇၺႃႇ သတိ ပၺ်ႇၺႃႇ။ 098 921 261 ႁႃမႂ်ႇၶႃႈ။ 082 359 85 8957 ဢၼ်ၼႆႉၸႂ်ႉလႆႈၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ 092 356 7368 ႁႃမႂ်ႇၶႃႈ။ 099 445 3677 ႁႃမႂ်ႇၶႃႈ။ 094 730 6185 ႁႃမႂ်ႇၶႃႈ။ ႁႃမႂ်ႇၼႃႇ။ 094 099 44 53677 ႁႃမႂ်ႇၶႃႈ။ 094 730 6185 ႁႃမႂ်ႇၶႃႈ။ 066 081 6089 ႁႃမႂ်ႇၶႃႈ။ မၢႆၽူင်းလီ တီႈၶူးမိူင်းလီ မီးၶႃႈဢေႃႈ။ မီးဢေႃႈ ၵပ်းသိုပ်ႇမႃးၶႃႈၼႃႈ။ 062 631 0533 ႁႃမႂ်ႇၶႃႈ။ 097 891 56356 ဢၼ်ၼႆႉလီဢေႃႈ ၶႅမ်ႉတႄႉတႄႉၶႃႈ။ 094 473 2653 ႁႃမႂ်ႇၶႃႈ။ ႁႃမႂ်ႇၶႃႈ။ 094 473 2653 ႁႃမႂ်ႇၼႃႈ။ ၶႅပ်ႇၼမ်ႉပၢင် ၸမ်တူင်ႈၼႃးၼႃႈ ႁႃမႂ်ႇၼႃႈ။ ၶမ်းဢွင်ႇ မိူင်းသူႈ 088 258 6971 ဢၼ်ၼႆႉၸႂ်ႉလႆႈၶႃႈ ၸႂ်ႉလႆႈ ၶႅမ်ႉဢေႃႈၶႃႈ ၸႂ်ႉလႆႈ။ 099 121 0218 ဢၼ်ၼႆႉႁႃမႂ်ႇၼႃႈ။ ၶမ်းဢွင်ႇ မိူင်းသူႈၼႆႉ ၸႂ်ႉလႆႈၶႃႈ ၸႂ်ႉလႆႈၶႃႈ။ 098 898 784 486 ၸႂ်ႈလႄႈၶႃႈ။ 065 7424452 ၸႂ်ႈလႄႈၶႃႈ ၸႂ်ႈလႄႈ။ 063 547 0322 ႁႃမႂ်ႇၶႃႈ။ 098 915 63956 ဢၼ်ၼႆႉ ၶႅမ်ႉမႃးၼႆႉ ၵူၼ်းဢၼ်မီး 6395 ၼႆႉ ၶႅမ်ႉၸႃႉ ၶႅမ်ႉတႄႉတႄႉ ၵမ်းလဵဝ်ၵေႃႈၼႆႉ ဢၼ်တူဝ်ၼပ်ႉၼႆႉၼႃႇ 6395 ၼႆႉ ၵူၼ်းၵူႈၵေႃႉ ၶႂ်ႈလႆႈၵူႈၵေႃႉ ပေႃးဝႃႈမၼ်းပဵၼ်တူဝ်ၼပ်ႉလီ ပေႃးသမ်ႉ ၶၢႆပပ်ႉၵမ်းဝႆႈၽြႃးၼႆႉ ၼိုင်ႈပပ်ႉၵႃႈႁိုဝ်ၶႃႈၼႃႇ၊ ၼိုင်ႈပပ်ႉ 100 ၶႃႈ၊ ၼိုင်ႈပပ်ႉ 100။ သင်ႇမႃးၼႄႇ တေသူင်ႇပၼ်ၼႃႇ။ 061 309 8286 ႁႃမႂ်ႇၶႃႈ။ 096 926 689 154 ဢၼ်ၼႆႉၸႂ်ႈလႄႈၶႃႈ။ 088 250 3289 ႁႃမႂ်ႇၶႃႈ။ 064 290 8739 ႁႃမႂ်ႇၶႃႈ။ ႁႃမႂ်ႇၶႃႈ ႁႃမႂ်ႇၶႃႈ။ 094 727 1641 ဢၼ်ၼႆႉ ႁႃမႂ်ႇၼႃႇ။ 092 614 2991 ဢၼ်ၼႆႉ ၸႂ်ႈလႄႈၶႃႈ။ 098 8789 7895 ဢၼ်ၼႆႉ ၶႅမ်ႉဢႃႈ ၶႅမ်ႉၵႄႈ။ ၼႂ်းၼႆႉ မီးၵႂၢမ်းဝႆႈၽြႃး ဝၼ်းၽႂ်ဝၼ်းမၼ်းၼႃႇ။ ပေႃးဝႃႈ ၵူၼ်းၵိူတ်ႇဝၼ်းဢႃးတိတ်ႉၼႆၼႆႉ လွတ်ႈၵႃႇထႃႇ တႃႇၵူၼ်းဝၼ်းဢႃးတိတ်ႉၼေႃႈ။ ၵႂၢမ်းဝႆႈၽြႃး ၵူၼ်းဝၼ်းဢႃးတိတ်ႉၼႆႉ ဢေႃးၵႃႇသ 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 ၼႆၼေႃႈ။ ၼမေႃးတသ်ႉသ သၢမ်ၵမ်းၼႃႇ။ မေႇထိင်ႇၵရေႃး သေႃးၽီတေႃးၸ ပိယတသ်သိ သိၶီ ၸိၼေႃး ရဝိၵႃရေႃး ဢၽိၸႃတႃ တေ ဢၽိၸႃတႃတေ ၼႆဝႃႈ။ ဢၼ်ၼႆႉ ပုၼ်ႈတႃႇၵူၼ်း ဝၼ်းၵိူတ်ႇဝၼ်းဢႃးတိတ်ႉၼေႃႈ။ ပေႃးပဵၼ်ၵူၼ်းၵိူတ်ႇဝၼ်းၸၼ်ႁမ်ႉ မေႇထိင်ႇၵရေႃး ပုတ်ႉထေႃး ၽၵဝႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး ဢၼၼ်ႇတပုင်ႇၺေႃး ဢၼၼ်ႇတၵုၼေႃး ဢၼၼ်ႇတၺႃႇၼေႃး ဢၼၼ်ႇတတေႇၸေႃး ဢၼၼ်ႇတဢိတ်ႉထိ ဢၼၼ်ႇတၸုတိ ၼႆဝႃႈ။ ပေႃးၵူၼ်းၵိူတ်ႇဝၼ်းၸၼ်ၶႃႈ ၵႂၢမ်းဝႆႈၽြႃး တႃႇဝၼ်းၽႂ်ဝၼ်းမၼ်းၼႆႉၼႃႇ။ ပေႃးၽႂ်ၶႂ်ႈလႆႈၵေႃႈ သင်ႇမႃးၼႃႇ တေသူင်ႇပၼ်။ 094 468 9493 ၸႂ်ႈလႄႈၶႃႈ။ 096 915 63942 ၸႂ်ႈလႄႈၶႃႈ။ 088 621 6547 ဢၼ်ၼႆႉ ႁႃမႂ်ႇၼႃႇ။ 097 777 746 3039 ဢၼ်ၼႆႉ ႁႃမႂ်ႇၼႃႇ။ 082 643 3186 ဢၼ်ၼႆႉ ႁႃမႂ်ႇၼႃႇ။ ၵမ်းၼႆႉ ယူႇၼိူဝ်လွႆပုင်ႇယဵင်း သူင်ႇလႆႈယူႇၶႃႈႁႃႉ။ သူင်ႇလႆႈဢေႃႈ။ လွႆပုင်ႇယဵင်း သူင်ႇလႆႈဢေႃႈ။ လွႆပုင်ႇယဵင်းၵေႃႈ သူင်ႇလႆႈ။ လွႆဝႃးဝီးၵေႃႈ သူင်ႇလႆႈ၊ လွႆဢိၼ်းထၼုၼ်းၵေႃႈ သူင်ႇလႆႈၼႃႇ၊ ယူႇလွႆလႂ်ၵေႃႈ သူင်ႇလႆႈၶႃႈ။ လွႆလူင်ၵဵင်းလၢဝ်၊ လွႆၸၢင်ႉမိူင်းၵိုင်၊ လွႆႁူၼ်းမိူင်းပွၼ်၊ လွႆပၢင်ၼၢဝ်ၵဵင်းတုင်၊ လွႆမျႃႉသပိတ်ႈၵဵင်းမႆႇၼႃႇ။ ပေႃးပိူၼ်ႈဝႆႈၸဝ်ႈမိူင်းၼႃႇ ပိူၼ်ႈဝႃႈပႃးၼၼ်ႉၼႃႇ၊ ပိူၼ်ႈဝႃႈၵၢဝ်ႇ ႁဵတ်းသင်လႄႈ ပိူၼ်ႈၵၢဝ်ႇၼႆ ပိူၼ်ႈဝႃႈ ၵႃႈပဵၼ်ၶုၼ်ၽီတင်းသဵင်ႈၼႆႉ ဢၼ်ၶဝ်ႁဵတ်းပၢင်ၵုမ်ၵၼ်ၼႆႉ ႁဵတ်းတီႈၵဵင်းလၢဝ်ၼႆဝႃႈၼႃႇ။ ၵႃႈပဵၼ်ၶုၼ်ၽီၼၢင်းၽီ ၶုၼ်ၽီတင်းသဵင်ႈၼႆႉ ပေႃးၶဝ်ၸူႉတုမ်ၵၼ် ႁဵတ်းပၢင်ၵုမ်ၵၼ်ၼႆႉ ၶဝ်ႁဵတ်းတီႈၵဵင်းလၢဝ်ၼႆဝႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပိူၼ်ႈဝႃႈ ပေႃးဝႆႈၸဝ်ႈမိူင်းၼႆႉ ပိူၼ်ႈၵၢဝ်ႇပႃး ၸဝ်ႈလွႆလူင်ၵဵင်းလၢဝ်ၼႃႇ၊ ၸဝ်ႈလွႆလူင်ၵဵင်းလၢဝ်၊ ၸဝ်ႈလွႆလူင်ၵဵင်းလၢဝ်၊ ၸဝ်ႈလွႆၸၢင်ႉမိူင်းၵိုင်၊ ၸဝ်ႈလွႆႁူၼ်းမိူင်းပွၼ်၊ ၸဝ်ႈလွႆပၢင်ၼၢဝ်ၵဵင်းတုင်၊ ၸဝ်ႈလွႆလဵင်းမိူင်းယႆ၊ ၸဝ်ႈလွႆမျႃႉသပိတ်ႈၵဵင်းမႆႇ၊ ၸဝ်ႈလွႆဢိၼ်းထၼုၼ်းၼႆဝႃႈ။ ပိူၼ်ႈၵၢဝ်ႇပႃးၶဝ်ၸဝ်ႈ။ ႁဵတ်းသင်လႄႈ ပိူၼ်ႈၵၢဝ်ႇၼႆၼႆႉ ပေႃးဝႃႈ ၼႂ်းဢၼ်ၸဝ်ႈသြႃႇလူင်မွၵ်ႇမႆႇ တႅမ်ႈဝႆႉၼႂ်းၵျၢမ်းၸဝ်ႈၼႃႇ ဝႃႈ ၶုၼ်ၽီတင်းသဵင်ႈၼႆႉ ပေႃးၶဝ်ႁဵတ်းပၢင်ၵုမ်ၵၼ်ၼႆႉ ၶဝ်ႁဵတ်းတီႈလွႆလူင်ၵဵင်းလၢဝ်ၼႃႇၶႃႈ။ လွႆလူင်ၵဵင်းလၢဝ်ၼႆႉ ဢၼ်မီးသိုၵ်းပိုၼ်းၼမ်ၼႃႇ၊ သိုၵ်းပိုၼ်းဢလွင်းၼၢင်းၸမ်ႇပူး ဢၼ်ၵဵင်သိူင်းမိူင်းၶွၼ်းၶဝ်တိုၵ်းၵၼ်ၼၼ်ႉၼႃႇ၊ ၼႂ်းၵႅၼ်ႇၵျွင်ႇသိင်ႇ မုၼိၵုင်ႇပႅင်ႇ ဢလွင်းၵဵင်သိူင်းမိူင်းၶွၼ်းၼႃႇ၊ ၼၢင်းၸမ်ႇပူးၼႆႉ တင်းသႅင်မိူင်းႁေ တင်းၽၢႆးႁေ တိုၵ်းၵၼ်ၸိူဝ်းၼၼ်ႉၼႃႇ၊ မၼ်းမီးသိုၵ်းပိုၼ်းမၼ်းၼမ်ၼႃႇ။ ၵမ်းၼႆႉ လွႆလူင်ၵဵင်းလၢဝ်ၼႆႉသမ်ႉ မိူဝ်ႈလဵဝ်ၼႆႉ ၵူၼ်းဝၢၼ်ႈဢၼ်ၸႃႇတိပိူၼ်ႈယူႇၵၼ်ၼၼ်ႉၼႃႇ၊ ပိူၼ်ႈႁဵတ်းဝႆႉႁၢင်ႈတႆးၼႃႇ၊ ၵူၼ်းၸၢႆးတႆး ၼုင်ႈၶူဝ်းတႆး၊ မႄႈယိင်းတႆး ၼုင်ႈၶူဝ်းတႆး ႁေႁဵတ်းဝႆႉ၊ ႁဵတ်းၸဝ်ႈမိူင်းလူင်ဝႆႉ။ ၸဝ်ႈမိူင်းၼၼ်ႉၼႃႇ ဢၼ်တီႈ ၸဝ်ႈမိူင်းဢၼ်တီႈၸဝ်ႈပူႇၼၼ်ႉၼႃႇ ပိူၼ်ႈတႅမ်ႈဝႃႈ ၸဝ်ႈပေႃႈလူင်ၶမ်းလႅင်ၼႆဝႃႈ။ ၸဝ်ႈပေႃႈလူင်ၶမ်းလႅင်ၼႃႇ၊ ၸဝ်ႈပေႃႈလူင်ၶမ်းလႅင်ၼႆႉၵေႃႈ ပဵၼ်ၵူၼ်းၸၢႆး ၼုင်ႈၵူၼ်တႆး ၼုင်ႈသိူဝ်ႈတႆး ၶဵၼ်းၶဵၼ်းႁူဝ်တႆးႁေ ယိပ်းလႅဝ်းဝႆႉဢႃႈ။ တပႄးသွင်ၵေႃႉသမ်ႉ ယိပ်းႁွၵ်ႇႁေ ပႂ်ႉဝႆႉ ၼႃႈတၢင်းၶဝ်ႈၼၼ်ႉၼေႃႈ၊ ပိူၼ်ႈႁဵတ်းဝႆႉၶႅမ်ႉၼႃႇၶႃႈ။ ပေႃးၸိူင်ႉၼၼ်ၵေႃႈ လွင်ႈဝႆႈသႃ လွင်ႈယုမ်ႇယမ်ၼႆႉၵေႃႈ တေႃႇတႆႇၶႆႈၼႄၵၼ် မၼ်းၵေႃႈ တေႃႇတႆႇၶႆႈၼႄၵၼ် ပဵၼ်တၢင်းႁူႉၼေႃႈ၊ တၢင်းႁူႉၽိသဵတ်ႇ။ ထွၼ်ဢဝ် 40 ဝၢတ်ႇ ထွၼ် 60 တၢင်ႇမီးငိုၼ်း တၢင်ႇမီးထွၼ် မီးထွၼ်ၵေႃႈ ဢဝ် ၼႆႉ ဢၼ်ၼႆႉ 10 ဝၢတ်ႇႁႃႉ။ 10 ဝၢတ်ႇ 40 ၼႃႇ။ ဢၼ်ၼႆႉၵေႃႈလႆႈၼႃႇ။ ၼေႃႈ။ ပွၵ်ႈၼေႃႈ။ ဢဝ်မႃးသၵ်းဢၼ် ငၢၼ်းလီၼေႃႈ။ မိူဝ်ႈၼႆႉ တေလႆႈႁၼ်ဢႃႈ ဢၼ်ၶႃႈဝႃႈ မွၵ်ႇသင်ႇၵၢၼ်း ဢၼ်ဝႃႈၼၼ်ႉၼႃႇ။ ၵူၺ်းၵႃႈ တီႈဝၢၼ်ႈၶႃႈၵိူတ်ႇၼၼ်ႉတႄႉ ပိူၼ်ႈလူ မၼ်းဢွၵ်ႇၸွမ်းၽင်ႇၼမ်ႉပွၼ်ၼႆႉ မၼ်းဢွၵ်ႇၸွမ်းႁိမ်းၶၢင်ႈတၢင်းၸိူဝ်းၼႆႉ ပိူၼ်ႈၵေႃႈဢမ်ႇတူၺ်း ပိူၼ်ႈၵေႃႈဢမ်ႇလုမ်းလႃး ပိူၼ်ႈၵေႃႈဢမ်ႇဢဝ်လူႇ။ ပိူၼ်ႈပွႆႇမၼ်းလိူင်သုတ်းသၢႆႁူသၢႆတႃ တီႈဝၢၼ်ႈၶႃႈၵိူတ်ႇၼႆႉၼႃႇ တီႈဝၢၼ်ႈၶႃႈယူႇၼႆႉၼႃႇ ၼမ်ၼႃႇ ဢွၵ်ႇၶၢင်ႈၵူၺ်းၵေႃႈ ပိူၼ်ႈႁွင်ႉမွၵ်ႇသင်ႇၵၢၼ်းဝႃႈ မွၵ်ႇသင်ႇၵၢၼ်း။ ၽိူဝ်ႇမႃးႁွတ်ႈမိူင်းထႆးၼႆႉ ပိူၼ်ႈဢဝ်ပဵၼ်မွၵ်ႇ ပၢႆးမၢၵ်ႈမီးပိူၼ်ႈၼေႃႈ ၼႆ ၶဝ်ႁဵတ်းၼႆ ၶၢႆၵူႈဝၼ်းၵူႈဝၼ်းၶႃႈ တီႈမိူင်းထႆးၼႆႉ။ ၶဝ်ၶိုၼ်းမႃးဢဝ်ၶဵမ်ၼႆႉ တင်းမႆၼႆႉ ယဵပ်ႉၸပ်းၵၼ် သၢမ်လူင် သၢမ်လူင် ယဝ်ႉၵေႃႈ ၼႅမ်သွင်လူင် ပဵၼ်ႁႃႈလူင်ၼႃႇ ႁႃႈလူင်။ ဢၼ်ၼႆႉ သၢမ်လူင်ၼႃႇ ၼိုင်ႈ သွင် သၢမ် ဢၼ်ၼႆႉ သွင်လူင် ယဵပ်ႉၸပ်းၵၼ်ဝႆႉ ၶဝ်ႁဵတ်းၼႆၶၢႆၶႃႈၼႆႉ။ ဢၼ်ၼႆႉ ပိူၼ်ႈမႃးၶၢႆတီႈၼႃႈႁိူၼ်းၼႆႉ ၶႃႈၵေႃႈသိုဝ်ႉၵမ်းလဵဝ်။ ဢၼ်ၼႆႉၼႆႉ ပဵၼ်မွၵ်ႇ ဢၼ်ၸိုဝ်ႈ ၶိုၼ်ႈၸိုဝ်ႈဢႃႉ ပဵၼ်မွၵ်ႇဢၼ်ၶိုၼ်ႈၸိုဝ်ႈ ပဵၼ်ၸိုဝ်ႈလီ ၸိုဝ်ႈလင်ဢႃႉၼႃႇ ၼႂ်းမိူင်းထႆးၼႃႇ ၸိုဝ်ႈလင်။ ပေႃးဝႃႈ ၼႂ်းမိူင်းတႆးၼႆႉ ပိူၼ်ႈႁွင်ႉဝႃႈ မွၵ်ႇသင်ႇၵၢၼ်းၼႃႇ မွၵ်ႇသင်ႇၵၢၼ်း တီႈၼႂ်းမိူင်းတႆးႁဝ်းၼႃႇ ၽႂ်ဢမ်ႇဢဝ်လူႇဢႃႉ။ ၵူၼ်းမၢင်ၸိူဝ်းသမ်ႉဝႃႈ လႃႈ ဝႃႈထႅင်ႈၸိုဝ်ႈၵွၼ်ႇ မွၵ်ႇမႃဝႃႈၼႆဝႃႈ ဝႃႈၶဝ်ႁွင်ႉမွၵ်ႇမႃဝႃႈၼၼ်ႉ မၼ်းမီးဢၢႆၶႃႈၼေႃႈ ဢၢႆ ၶဝ်ၸင်ႇဝႃႈၸိူင်ႉၼၼ် ၵေႃႈလႆႈပိူၼ်ႈလူႇၵၼ် တီႈၼႂ်းမိူင်းတႆးၼႃႇ။ ၵူၺ်းၵႃႈ မၢင်ၸိူဝ်းၵေႃႈ ပိူၼ်ႈႁွင်ႉမွၵ်ႇသင်ႇၵၢၼ်းၼႆႉ မၼ်းလိူင်လိူင်ဝႆႉၼႃႇ လိူင်မိူၼ်သင်ႇၵၢၼ်းၼႆႉ ႁွင်ႉမွၵ်ႇသင်ႇၵၢၼ်း။ တီႈမိူင်းႁဝ်းၼႆႉ ဢမ်ႇမီးၽႂ်ဢဝ်လူႇဝႆႉ။ မိူဝ်ႈၶႃႈၵေႃႈလဵၵ်ႉ ၶႃႈၵေႃႈႁၼ်ယူႇ မိူင်းႁဝ်းၼႆႉ ပဵၼ်ပႃႇပဵၼ်ယုမ်ႇ ပဵၼ်ပႃႇပဵၼ်ယွမ်ႇ ဢလူဝ်ႇ ၼမ်ၼႃႇလိူင်ၼႃႇ မၼ်းမွၵ်ႇႁင်းၵူၺ်း ဢွၵ်ႇႁင်းၵူၺ်း တၢႆႁင်းၵူၺ်း ၽႂ်ဢမ်ႇလုမ်းလႃးမၼ်း ဢွၵ်ႇၼမ်ၼႃႇ။ ၽိူဝ်ႇၶႃႈမႃးယူႇမိူင်းၼႆႉၼႆႉ သမ်ႉပိူၼ်ႈၶၢႆၶႃႈၼႆႉ ၶၢႆၵူႈဝၼ်းၼႃႇ ၶၢႆၵူႈဝၼ်းၶႃႈ။ မွၵ်ႇမိူင်းၼႆႉ ပိူၼ်ႈသမ်ႉဝႃႈ ၵႂၢမ်းၸိုဝ်ႈသမ်ႉႁၢင်ႈလီၼႃႇၶႃႈၼႆႉ ၸိုဝ်ႈႁၢင်ႈလီၼႃႇ။ ၵႂၢမ်းမိူင်းထႆးၼႆႉ ၶဝ်ႁွင်ႉ မွၵ်ႇလၢဝ်ႁိူင်းၼႆၶႃႈဝႃႈ မွၵ်ႇလၢဝ်ႁိူင်းၼႃႇ။ ၵႂၢမ်းမိူင်းထႆးၼႆႉ ႁွင်ႉမွၵ်ႇလၢဝ်ႁိူင်း။ ပေႃးလၢတ်ႈၵႂၢမ်းၶဝ်ၼႆႉ ပိူၼ်ႈဝႃႈ ดอกดาวเรือง ၼႆၶႃႈဝႃႈ ดอกดาวเรือง။ ดอก ၼႆႉၵေႃႈ ပဵၼ်မွၵ်ႇၼႆၶႃႈၼႃႇ၊ လၢဝ် ၼႆႉၵေႃႈ ပဵၼ်လၢဝ်ၼၼ်ႉၼႃႇ၊ လၢဝ်ၼႆႉ ယူႇၼိူဝ်ၽႃႉ၊ เรือง ၼႆႉၵေႃႈ ပဵၼ်ႁိူင်းၼၼ်ႉၼႃႇ၊ မွၵ်ႇလၢဝ်ႁိူင်းၼႆၶႃႈဝႃႈ ၼႂ်းမိူင်းထႆးၼႆႉၼႃႇ။ ဢၼ်ၼႆႉ ပိူၼ်ႈၶၢႆပဵၼ်ပၢႆးမၢၵ်ႈမီးၶႃႈၼႆႉ၊ ပိူၼ်ႈၶၢႆၵူႈဝၼ်းၶႃႈ၊ ၶၢႆၵူႈၵၢတ်ႇဢႃႉ၊ ၶၢႆၵူႈတီႈဢႃႉ။ မွၵ်ႇၸိူဝ်းၼႆႉၼႆႉ ပေႃးဝႃႈလႆႈႁၼ်လုင်းသြႃႇဢဝ်ပျႃး ဢဝ်ၵေႃႈ ဢဝ်လူႇလႆႈၶႃႈ။ လီၵျႃႉၼႆႉ ပေႃႈသြႃႇၵေႃႈလူႇတႃႇသေႇၶႃႈယဝ်ႉၼႃႇ၊ လူႇတႃႇသေႇၶႃႈ လီၵျႃႉ။ ဢေႃႈ လႆႈငိုၼ်းလီၶႃႈ။ ပေႃးႁဝ်းသိုဝ်ႉလူႇၵေႃႈ လႆႈငိုၼ်းလီၶႃႈၼႃႇ။ ပေႃးဝႃႈသီလိူင်ၼႆႉ ပဵၼ်သီၶမ်းၼႃႇၼေႃႈ၊ သီလိူင်ၼႆႉ ပဵၼ်သီၶမ်း။ ပေႃးသီလိူင်ၼႆႉသမ်ႉ ပဵၼ်ထၢတ်ႈလိၼ်ၼႃႇ၊ ၵမ်းၼႆႉသမ်ႉ ပဵၼ်သီၶမ်း။ ႁဝ်းၶႃႈလူႇ ဢဝ်လူႇၽြႃးပဵၼ်ၸဝ်ႈၵေႃႈလႆႈ၊ ဢဝ်လူႇတီႈလႂ်ၵေႃႈလႆႈၶႃႈ။ ၼႆႉ မွၵ်ႇလၢဝ်ႁိူင်းၶႃႈၼႆႉ၊ မွၵ်ႇလၢဝ်ႁိူင်း မွၵ်ႇလၢဝ်ႁိူင်းၼႆၵေႃႈၼႆႉ ႁွင်ႉၵႃႈၼႆႉ ပဵၼ်ၸိုဝ်ႈႁႂ်ႈၼေႃႈ။ ပေႃးမိူင်းတႆးႁဝ်းဝႃႈ မွၵ်ႇသင်ႇၵၢၼ်းၼႆၼႆႉ ၵူၼ်းဢမ်ႇၶႂ်ႈလူႇ။ ပေႃးဝႃႈ မွၵ်ႇလၢဝ်ႁိူင်းၼႆ ၸိုင် မိူင်းထႆးတႄႉ ၵူၼ်းလူၼမ်ၵမ်းလဵဝ်ၼႃႇ။ မၼ်းပဵၼ်လၢဝ် ႁိူင်းပိူင်းသႂ်ၼႃႇ၊ မွၵ်ႇလၢဝ်ႁိူင်းၼႃႇ။ ဢၼ်မွၵ်ႇပေႃႈသြႃႇသိုဝ်ႉဢဝ်ႁေၼႃႇ ပေႃႈသြႃႇသိုဝ်ႉမွၵ်ႇႁေၵေႃႈ ၵႂႃႇလၢင်ႉၼမ်ႉဝႆႉ လၢင်ႉၼမ်ႉဝႆႉႁေၵေႃႈ ၵမ်းတေလႆႈဢဝ်လူႇၽြႃးပဵၼ်ၸဝ်ႈၼႃႇ။ မွၵ်ႇလၢဝ်ႁိူင်းၼႃႇၶႃႈဝႃႈ တၢင်းမိူင်းၼႆႉၶဝ်ႁွင်ႉ မွၵ်ႇလၢဝ်ႁိူင်း လီဢေႃႈ ဢဝ်လူႇလီဢေႃႈ။ ဢၼ်မိူင်းၼႆႉၼႆႉ ၶဝ်လူႇၼႃႇၶႃႈ မွၵ်ႇၸိူဝ်းၼႆႉၼႃႇ မွၵ်ႇဢၼ်တီႈၶဝ်လူႇၼမ်လိူဝ်ပိူၼ်ႈဢႃႉ မွၵ်ႇလၢဝ်ႁိူင်းႁေ ယဝ်ႉၵေႃႈ ပၢႆးသီႁေၼႆႉ ပၢႆးသီၼႆႉ မီးၵူႈႁိူၼ်းၶႃႈ။ ပၢႆးသီၼႆႉ ပိူၼ်ႈဝႃႈ ထေႇဝတႃႇၼႆႉ ၶဝ်ၵျိူၵ်ႈႁႂ်ႈပိူၼ်ႈဝႃႈ ၵႂၢမ်းတႆးဝႃႈ ၶုၼ်ၽီဢႃႉ ၶုၼ်ၽီၶုၼ်သၢင်ၼႆႉ ၶဝ်ၵျိူၵ်ႈလိူဝ်ပိူၼ်ႈဢႃႉ ပၢႆးသီၼႆႉၼႃႇ။ ယူႇၼိူဝ်လွႆပုင်ႇယိင်း ၸွင်ႇသူင်ႇလႆႈၶႃႈ သူင်ႇလႆႈၶႃႈဢေႃႈ။ ၵမ်းၼႆႉ 0923692372 ႁႃမႂ်ႇၶႃႈၼေႃႈ။ 097777 ယဝ်ႉၵေႃႈ 463038 ႁႃမႂ်ႇၶႃႈ။ 0946987789 ၸႂ်ႈယဝ်ႉၶႃႈ။ 0946987789 ၼႆႉၵေႃႈမိူၼ်ၵၼ်ၼေႃႈ သွင်ၵေႃႉၼႆႉၼေႃႈ။ ယဝ်ႉၵေႃႈၸႂ်ႈလႄႈၶႃႈ 0824320940 ႁႃမႂ်ႇၶႃႈ။ 0630471734 ႁႃမႂ်ႇၶႃႈ။ 0627237473 ႁႃမႂ်ႇၶႃႈ။ မႂ်ႇသုင်ၶႃႈၼႃႇ ၼသႃႇလိတိ သြႃႇၶိတ်ႉမွင်ႇ ၵၢမ်ႇလီၵူႈဝၼ်း မႂ်ႇသုင်ၶႃႈ။ 0627824548 ႁႃမႂ်ႇၶႃႈ။ 0630471734 ႁႃမႂ်ႇၶႃႈ။ 09267762292 ၼႆႉ ႁႃမႂ်ႇၶႃႈၼႃႇ။ ဢၢၼ်ႇယဝ်ႉမူတ်းၶႃႈ။ ဢမ်ႇတူၵ်း ဢမ်ႇႁူင်ႈႁႂ်ႈတူဝ်ၶႃႈၼႃႇ။ ဢၢၼ်ႇယဝ်ႉမူတ်းၶႃႈ။ ဢၢၼ်ႇပၼ်မူတ်း တူၺ်းပၼ်ၵူႈၵေႃႉၶႃႈၼေႃႈ။ 0978934587 ဢၼ်ၼႆႉၸႂ်ႈလႄႈၶႃႈ။ မႂ်ႇသုင်ၶႃႈ ၼသႃႇလိတိ သြႃႇၶိတ်ႉမွင်ႇ လၢပ်ႈလီၵူႈဝၼ်း ၵၢမ်ႇလီၵူႈဝၼ်းၼႃႇ။ သြႃႇၶိတ်ႉမွင်ႇ ပဵၼ်သြႃႇ သြႃႇတႆး မိူင်းလၢႆးၶႃႈၼေႃႈ၊ သြႃႇတႆးမိူင်းလၢႆးၶႃႈ။ တင်ႈၽိူၼ်ၶူးယူႇတီႈလမ်းပုၼ်းၶႃႈ။ ပေႃးပီႈၼွင်ႉ ပေႃႈမႄႈပီႈၼွင်ႉ ၶႂ်ႈတႆႈတဵၼ်းၵျူဝ်ႇတဵၼ်းလၢပ်ႈၵေႃႈ ၵေႃႈတႆႈလႆႈၶႃႈၼႃႇ။ သြႃႇၶိတ်ႉမွင်ႇ တင်ႈၽိူၼ်ၶူး ယူႇတီႈမိူင်းလမ်းပုၼ်း။ 0895624895 ဢၼ်ၼႆႉၶႅမ်ႉ။ 0949253814 ဢၼ်ၼႆႉႁႃမႂ်ႇၶႃႈ။ 0646487919 ဢၼ်ၼႆႉလီဢႃႈ။ ၶႃႈတေလၢတ်ႈၼႄ ဢထိၵ်ႈပႄႇၼႃႇ။ 6446 ၽႂ်ယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်ၼႆဝႃႈ။ 6446 ၼႆႉ ၽႂ်လႆႈယူႇၸမ်ၵေႃႈ ၵျေႃႇၸႂ်သိူဝ်းၸႂ်။ 8778 ၼႆႉ ပဵၼ်ၵူၼ်းမီးၸႂ်ၵႂၢင်ႈ ၸႂ်ၵႂၢင်ႈမိူၼ်ၼင်ႇၼမ်ႉသမုတ်ႉတရႃႇဝႃႈ၊ ၸႂ်ၵႂၢင်ႈမိူၼ်ၼမ်ႉသမုတ်ႉတရႃႇ မိူၼ်ၼမ်ႉပၢင်ႇလၢႆႇၵႃႈ။ 7997 ၼႆႉ ပဵၼ်ၵူၼ်း ႁဵတ်းသင်ၵေႃႈ တႅတ်ႈၼႅတ်ႈတႅတ်ႈတေႃး၊ ယဝ်ႉၵေႃႈ ပဵၼ်ၵူၼ်းမီးသတိ။ 7997 ၼႆႉ မီးသတိၵႄႈ၊ ယဝ်ႉၵေႃႈ ပဵၼ်ၵူၼ်းတီႈတႅတ်ႈၼႅတ်ႈတႅတ်ႈတေႃး။ 9119 ၼႆႉ ၵႂၢင်ႈလႂ်ၵေႃႈ ၵူၼ်းႁူႉၸၵ်းငၢႆႈ ၵူၼ်းႁူႉၸၵ်းဝႆး ၵူၼ်းႁူႉၸၵ်းၽႂ်း၊ ၵႂၢင်ႈလႂ်ၵေႃႈ ပိူၼ်ႈႁူႉၸၵ်းၼေႃႈ။ 9119 ၼႆႉၼႃႇ ၶႅမ်ႉဢႃႈ ၵေႃႉၼႆႉၶႅမ်ႉ။ 0626166248 ၸႂ်ႈလႄႈၶႃႈ ၸႂ်ႈလႄႈၶႃႈ။ 0824320940 ႁႃမႂ်ႇၶႃႈ။ 061267112 သွင် သၢမ် ႁႃမႂ်ႇၶႃႈ။ ပေႃးၶႂ်ႈလႆႈတၢင်းၸွႆႈထႅမ်ပိူၼ်ႈ ႁႂ်ႈပိူၼ်ႈၸွႆႈထႅမ် ပေႃးၼႆၸိုင် ၸႂ်ႉတူဝ်ၼပ်ႉ 1415 ၼႃႇ။ ပေႃးဝႃႈၼႂ်းမၢႆၽူင်းႁဝ်းမီးတူဝ်ၼပ်ႉ 1415 ၼႆ ပိူၼ်ႈၸွႆႈထႅမ်ႁဝ်း။ ႁဝ်းၵႂႃႇယူႇတီႈလႂ် ႁဝ်းၵႂႃႇယွၼ်းတၢင်းၸွႆႈထႅမ်ၽႂ် ႁဝ်းၵႂႃႇႁဵတ်းမဵဝ်းလႂ်ၼႆၵေႃႈ ပိူၼ်ႈၵမ်ႉထႅမ်ႁဝ်းဢႃႉ ပိူၼ်ႈၸွႆႈထႅမ်ႁဝ်းဢႃႉ။ 082643318 ႁႃမႂ်ႇၶႃႈ။ ဢေႃႈ ၶႂ်ႈႁၼ် ပေႃးသြႃႇဢဝ်ၵႂႃႇလၢင်ႉယဝ်ႉ လုၵ်ႈဢိူၺ်း၊ ဢဝ်ၵႂႃႇလၢင်ႉယဝ်ႉဢႃႈ၊ ဝႆႉတၢင်းလင်ပုၼ်ႉႁဝ်း ဢဝ်ၵႂႃႇလၢင်ႉဝႆႉ ဢဝ်ၼမ်ႉယၢမ်းမိူဝ်ႈတေႃႈလဵဝ်ၼႆႉ။ မိူဝ်ႈၵႆႈဢဝ်သိုဝ်ႉမႂ်ႇမႃးႁေၵေႃႈ ဢဝ်ၵႂႃႇလၢင်ႉၼမ်ႉဢေႃႈ၊ ဝႆႉတၢင်းလင်ဢႃႈ လုၵ်ႈဢိူၺ်း ၼႃႈ။ ၵမ်းၼႆႉသမ်ႉ ၵွင်လႄႈ 0917686589 ၼႆၼေႃႈ၊ ႁႃမႂ်ႇၶႃႈ။ 0991269193 ႁႃမႂ်ႇၶႃႈ၊ ႁႃမႂ်ႇၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ ၵမ်းၼႆႉ ၵူၼ်းထၢမ်မီးယဝ်ႉၼႃႇ၊ တေႁေႃးၵႃႇထႃႇၵွၼ်ႇ။ ၵႃႇထႃႇ ၵမ်းဝႆႈၽြႃး မိူဝ်ႈၵႆႈၼႆႉ ၵူၼ်းၵိူတ်ႇဝၼ်းၸၼ်ၼႃႇ။ ၵမ်းၼႆႉ ၵမ်းဝႆႈၽြႃး ၵူၼ်းၵိူတ်ႇဝၼ်းဢင်းၵၢၼ်း။ ဢေႃးၵႃႇသ တၼိင်ႇၵႃႇရေႃး ပုတ်ႉထေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဢၼၼ်ႇတပုင်ႇၺေႃး ဢၼၼ်ႇတၵုၼေႃး ဢၼၼ်ႇတၺႃႇၼေႃး ဢၼၼ်ႇတတေႇၸေႃး ဢၼၼ်ႇတဢိတ်ႉထိ ဢၼၼ်ႇတၸုတိ ၼႆဝႃႈ ၵူၼ်းၵိူတ်ႇဝၼ်းဢင်းၵၢၼ်းၼႃႇ။ ၵမ်းၼႆႉ ၵူၼ်းၵိူတ်ႇဝၼ်းပုတ်ႉထ ဢေႃးၵႃႇသ တိပင်ႇၵႃႇရေႃး ပုတ်ႉထေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဢၼၼ်ႇတပုင်ႇၺေႃး ဢၼၼ်ႇတၵုၼေႃး ဢၼၼ်ႇတၺႃႇၼေႃး ဢၼၼ်ႇတတေႇၸေႃး ဢၼၼ်ႇတဢိတ်ႉထိ ဢၼၼ်ႇတၸုတိ။ ႁေႃးၵႂႃႇတင်းၸဵတ်းဝၼ်းၵေႃႈလႆႈၼႃႇ။ ဢေႃးၵႃႇသ ၸဝ်ႈၵွၼ်းတိၺေႃး ပုတ်ႉထေႃး ၽၵဝႃႇ ဢရႁင်ႇ သမ်ႇမႃႇသမ်ႇပုတ်ႉထေႃး ဢၼၼ်ႇတပုင်ႇၺေႃး ဢၼၼ်ႇတၵုၼေႃး ဢၼၼ်ႇတၺႃႇၼေႃး ဢၼၼ်ႇတတေႇၸေႃး ဢၼၼ်ႇတဢိတ်ႉထိ ဢၼၼ်ႇတၸုတိ။ သုၼ် ၵမ်းၼႃႇ ႁၼ်တူင်ႇလီ။ 0959263546 ဢၼ်ၼႆႉ ၶႅမ်ႉၶႃႈဢေႃႈ။ ၸႂ်ႈလႄႈၶႃႈ။ မႂ်ႇသုင်ၶႃႈ သြႃႇမိူင်းလီ ႁႂ်ႈၵၢမ်ႇလီ ႁႂ်ႈလၢပ်ႈလီၵူႈဝၼ်းၶႃႈ ပေႃႈသြႃႇ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ၶွပ်ႈၶုၼ်ၶႃႈ။ သြႃႇၶိတ်ႉမွင်ႇၼႃႇ တင်ႈၽိူၼ်ပွႆးၽိူၼ်ၶူး ယူႇတီႈလမ်းပုၼ်းၼႃႇ ႁႂ်ႈၵၢမ်ႇလီလၢပ်ႈလီၵူႈဝၼ်းၶႃႈၼႃႇ။ မိူၼ်ၵၼ်ၶႃႈ မိူၼ်ၵၼ်ၶႃႈ။ 0943539788 ဢၼ်ၼႆႉလီၶႃႈ လီၶႃႈ ၸႂ်ႈလႄႈၶႃႈ။ ဢၼ်ၵူၼ်းမီး 35 ၼႆႉ 35 ႁေ 78 ႁေ 98 ႁေ ၸိူဝ်းၼႆႉၼႃႇ 89 98 78 87 35 53 ၼႆႉ ၽွၼ်းလီမၼ်း မိူၼ်ၶႆႇၵႆႇၶႆႇပဵတ်းၵူၺ်း မိူၼ်ၶႆႇၵႆႇၶႆႇပဵတ်း ပိူင်ႈၵၼ်ဢိတ်းဢိတ်း ၵူၺ်းၼႃႇ။ ၵူၺ်းၵႃႈ မိူၼ်ၵၼ်ၼႃႇ ပိူင်ႈၵၼ်ဢိတ်းၼိုင်ႈ ၽွၼ်းလီမၼ်းလီမိူၼ်ၵၼ်ၼႃႇ။ ပေႃးဝႃႈမီး 7887 ၵေႃႈ ဢဝ် 3553 ၵေႃႈလႆႈ၊ 3553 မီးၵေႃႈ ဢဝ် 9889 ၵေႃႈလႆႈ။ ၶဝ်သၢမ်ၵူႈၼႆႉ ၽွၼ်းလီမၼ်း ဢမ်ႇပေႃးပိူင်ႈၵၼ်ၶႃႈ။ ၵူၼ်းဝၼ်းလႂ် တေလႆႈၸႂ်ႉဝိူဝ်းထူဝ်းၸိူင်ႉႁိုဝ်ၼႆ ပေႃးဢဝ်သလၢၵ်ႇၶႃႈဝႃႈတႄႉ ဢၼ်လူဝ်ႇပဵၼ်တူဝ်မီးငိုၼ်းၶႃႈၼႃႇ။ ပေႃးႁဝ်းၸႂ်ႉမၢႆၽူင်းၼႆ ႁႂ်ႈပဵၼ်တူဝ်မီးငိုၼ်း ႁႂ်ႈမီးပႃႇရမီႇ မီးဢမ်းၼၢတ်ႈ ႁႂ်ႈမီးသတိပိင်ႇၺႃႇ ဢၼ်ၼႆႉလမ်ႇလွင်ႈၶႃႈ။ 090-962-6279 ႁႃမႂ်ႇၶႃႈ။ 062-904-4183 ႁႃမႂ်ႇၶႃႈ။ 062-904-4183 ႁႃမႂ်ႇၶႃႈ။ ၵႃႈၸူဝ်ႈဝႃႈ ပေႃႈမႄႈပီႈၼွင်ႉႁဝ်းၶဝ် ပႆႇလႆႈပိၼ်ႇမႂ်ႇ ပႆႇလႆႈလႅၵ်ႈမႂ်ႇၼႆၼႃႇ ၸႂ်ႉဢၼ်လႂ်ၵေႃႈလႆႈ ႁႂ်ႈသူၸဝ်ႈလွတ်ႈၵႃႇထႃႇ ၵူႈဝၼ်းၵူႈဝၼ်းၼႃႇ။ ၵႃႇထႃႇၼႆႉ လွတ်ႈႁႂ်ႈတွင်းလီလီ လႄႈၵေႃႈ ဝႃႈထိူင်းထိူင်း ဝႃႈပီႇပီႇ ၵျိူၵ်ႈပုၵ်ႈလႂ်ၵေႃႈ ဝႃႈပုၵ်ႈၼၼ်ႉၼႃႇ။ ၵျိူၵ်ႈပုၵ်ႈလႂ်ၵေႃႈ ဝႃႈပုၵ်ႈၼၼ်ႉ။ ၵႃႇထႃႇ ပေႃးမၼ်းမႅၼ်ႈႁဝ်းၼႆ မၼ်းတွင်းငၢႆႈၼႃႇ ၼႃႇ။ ဢမ်ႇလႆႈၵျၢၵ်ႈၶႃႈ မၼ်းတွင်းငၢႆႈၼႃႇ ပေႃးဝႃႈမႅၼ်ႈတင်းႁဝ်း။ ၵူၼ်းႁဝ်းၼႆႉ မႅၼ်ႈႁႃႉ ဢမ်ႇမႅၼ်ႈႁႃႉ ဝႃႈ မၼ်းပဵၼ်ပႃႇရမီႇႁဝ်းဢႃႈ။ ပေႃးဝႃႈပႃႇရမီႇႁဝ်းႁေ ၽီပႂ်ႉတူ ၽီပႂ်ႉၶိင်းႁဝ်းႁေ ၵျိူၵ်ႈၵႃႇထႃႇပုၵ်ႈၼၼ်ႉၼႃႇ ႁဝ်းၵႂႃႇႁၼ်ၼႆ ႁဝ်းတွင်းၵမ်းလဵဝ်ဢႃႈ။ လုင်းသြႃႇတေလၢတ်ႈၼႄဝႃႈ လုင်းသြႃႇ ဢမ်ႇလႆႈၵျၢၵ်ႈႁေၵေႃႈ တွင်းမႃးၵႃႇထႃႇၼႃႇ ဢမ်ႇလႆႈၵျၢၵ်ႈၼႃႇ။ ပုၵ်ႈထီႉၼိုင်ႈၼႆႉ လုင်းသြႃႇယိၼ်းၶဝ်လွတ်ႈပွၵ်ႈလဵဝ်ၵူၺ်းၼႃႇ။ ပုၵ်ႈထီႉၼိုင်ႈၼႆႉၼႃႇ တွင်းတေႃႇၸေႃႇသၢၵ်ႈၶႃႈ။ ၶႃႈလႆႈတႄႇမိူဝ်ႈသၢၵ်ႈၶႃႈ 10 ပၢႆၼႆႉ တေႃႈလဵဝ်ၼႆႉ ၶႃႈဢမ်ႇလိုမ်းႁေပွၵ်ႈ။ ၵႃႇထႃႇပုၵ်ႈၼၼ်ႉ ၶႃႈယိၼ်းၶဝ်ဢုပ်ႇၵၼ်ႁေ လၢတ်ႈတေႃႇသွၼ်ၵၼ်။ ၵူၼ်းၵူႈပွၵ်ႈၼႆႉ သွၼ်ၵၼ်ၼႃႇ ဢမ်ႇတႅမ်ႈလိၵ်ႈၶႃႈလူး သွၼ်ၵၼ်ၸိူင်ႉၼႆၵူၺ်း။ ၶဝ်ဝႃႈၸိူင်ႉႁိုဝ်ၼႆ ဢုင်ႇပုတ်ႉထ သိင်ႇၼေႇႁမ်၊ ထမ်ႇမ သိင်ႇၼေႇႁမ်၊ သင်ႇၶ သိင်ႇၼေႇႁမ်၊ ပၸ်ႉၸေႇၵပုတ်ႉထႃ သိင်ႇၼေႇႁမ်၊ ဢိၼ်ႇတရိယ သိင်ႇၼေႇႁမ်၊ ၸၵ်ႉၵျဝတေႇ မႃႇတမိင်ႇ သိင်ႇၼေႇႁမ်၊ တေႇဝ သိင်ႇၼေႇႁမ်၊ တၸ သိင်ႇၼေႇႁမ်၊ ပုရိသ သိင်ႇၼေႇႁမ်၊ ဢိတ်ႉထိ သိင်ႇၼေႇႁမ်၊ ဝိၸ်ႉၸႃႇၼ သိင်ႇၼေႇႁမ်၊ သပ်ႉပထႃႇတု သိင်ႇၼေႇႁမ်၊ ပိယမမ။ ဢၼ်ၼႆႉ ၵႃႇထႃႇၼႆႉ ၵႃႇထႃႇလီၵႄႈၼႃႇ ၶဝ်သွၼ်ၵၼ်ၼႃႇ။ လုင်းသြႃႇသမ်ႉပဵၼ်လွၼ်ႉၼႃႇ ယိၼ်းၼႃႇ ယိၼ်းၶဝ်သွၼ်ၵၼ်ၼႃႇ လႆႈတေႃႇတေႃႈလဵဝ်ၶႃႈၼႃႇ။ ၵႃႇထႃႇၼႆႉ ပေႃးဝႃႈမၼ်းမႅၼ်ႈၸွမ်းပႃႇရမီႇႁဝ်း မၼ်းမႅၼ်ႈၸွမ်းၽီပႂ်ႉတူ ၽီပႂ်ႉၶိင်းႁဝ်းၼႆ ႁဝ်းယိၼ်းၵေႃႈ ႁဝ်းတွင်းၵမ်းလဵဝ်။ မၼ်းမီးၶူးၵေႃႉဝႃႈ ၶူးသွၼ်ၼႆႉၼႃႇ လိၵ်ႈၼႆႉ ပေႃးမၼ်းဢၢၼ်ႇၽၢၼ်ႇတႃမၼ်းၼႆႉ တွင်းမူတ်းၶႃႈ။ ပေႃးမၼ်းဢၢၼ်ႇၽၢၼ်ႇတႃႁဝ်းၼႆ ၵႂႃႇလၢတ်ႈၵႃႈပုၼ်ႉလႆႈၵူႈတူဝ်ၶႃႈ ဢမ်ႇတူၵ်းဢမ်ႇႁူင်ႈႁဵတ်းတူဝ်။ ဢၼ်ၼႆႉၵေႃႈ ပိူၼ်ႈႁွင်ႉဝႃႈ ၵူၼ်းၽိသဵတ်ႇၼႃႇ။ ပေႃးဢၢၼ်ႇၽၢၼ်ႇတႃႁဝ်းၵေႃႈ ဢမ်ႇလိုမ်းဢႃႉ တွင်းၵႂႃႇမူတ်းဢႃႉ။ ၼၼ်ႉၵေႃႈ ပဵၼ်ၶူးၼႃႇ။ ၵမ်းၼႆႉ ၵႃႇထႃႇၼႆႉ ပေႃးဝႃႈမႅၼ်ႈႁဝ်းၼႆၼႆႉ ႁဝ်းဢမ်ႇၵျၢၵ်ႈ ယၢပ်ႇသင်ႁႃႉ ယၢပ်ႇသင်ဢိတ်းဢႃႉ လႆႈမႃးငၢႆႈငၢႆႈလီလီ ၸိူင်ႉၼၼ်ၶႃႈ။ ထႅင်ႈပုၵ်ႈထီႉသွင်ၵေႃႈ ဢုင်ႇ ပုတ်ႉထမဵတ်ႉတႃႇ ထမ်ႇမမဵတ်ႉတႃႇ သင်ႇၶမဵတ်ႉတႃႇ ပုတ်ႉထၵရုၼႃႇ ထမ်ႇမၵရုၼႃႇ သင်ႇၶၵရုၼႃႇ တြႃးတပႃးမဵတ်ႉတႃႇ တြႃးတပႃးၵရုၼႃႇ လူႇမိင်းမဵတ်ႉတႃႇ လူႇမိင်းၵရုၼႃႇ ၼမိင်းမဵတ်ႉတႃႇ ၼမိင်းၵရုၼႃႇ သုၽႃႇသိတႃႇ ၸ ယႃႇ ဝႃႇၸႃႇ တုၵ်ႉထေႇႁိ မမ တုၵ်ႉထေႇႁိ ပိယေႇႁိ မမ ပိယေႇႁိ သိင်ႇၼေႇႁံ မမ သိင်ႇၼေႇႁံ ဢုင်ႇ တေႇဝရႃႇၸ သပ်ႉပ ဢိတ်ႉထိ ပုရိသ ၸိတ်ႉတင်ႇ ပိယမမ ၼႃႇ ၸိူင်ႉၼႆ ၵွပ်ႈပိူဝ်ႈ ယိၼ်းႁေၵေႃႈ ၵျိူၵ်ႈၵမ်းလဵဝ်ဢႃႈ ၼႃႇ ၵျိူၵ်ႈၵမ်းလဵဝ်။ ယဝ်ႉၵေႃႈ ၵႃႇထႃႇၸူဝ်ႇလီ ဝႆႈၽြႃး ဝႆႈၽြႃးႁေၵေႃႈ ဢၼ်ပဵၼ်ၸဝ်ႈသၢင်ႇၼႃႇၼေႃႈ ပဵၼ်ၸဝ်ႈသၢင်ႇဢႃႈ ဝႃႈၸွမ်းမုၼ်ၸၢင်းၶဝ် ဝႃႈၸွမ်းၸဝ်ႈသၢင်ႇၶဝ် ဝႃႈၸွမ်းၵၼ်ႁေ တွင်းၵႂႃႇ ဢုင်ႇ သပ်ႉပပုတ်ႉထႃႇၼုၽႃႇဝေႇၼ သပ်ႉပထမ်ႇမႃႇၼုၽႃႇဝေႇၼ သပ်ႉပသင်ႇၶႃႇၼုၽႃႇဝေႇၼ ပုတ်ႉထရတၼံ ထမ်ႇမရတၼံ သင်ႇၶရတၼံ တိၼ်ႇၼံရတၼံ ဢၼုၽႃႇဝေႇၼ ၸတုရႃႇ သီႇရိသႁသႃႇ ထမ်ႇမၶၼ်ႇထႃႇၼုၽႃႇဝေႇၼ ပိတၵတယႃႇၼုၽႃႇဝေႇၼ ၸိၼသႃႇဝၵႃႇၼုၽႃႇဝေႇၼ သပ်ႉပေႇတိ ရေႃးၵႃႇ သပ်ႉပေႇတိ ၽယႃႇ သပ်ႉပေႇတိ ဢၼ်တရႃႇယႃႇ သပ်ႉပေႇတိ ဥပတဝႃႇ သပ်ႉပေႇတိ တုင်ႇၼိမိတ်ႉတႃႇ သပ်ႉပေႇတိ ဢဝမင်ႇၵလႃႇ ဝိၼႃႇသၼ်ႇတု ဢႃႇယုဝတ်ႉထၵေႃး ထၼဝတ်ႉထၵေႃး သီႇရိဝတ်ႉထၵေႃး ယသဝတ်ႉထၵေႃး ပလဝတ်ႉထၵေႃး ဝၼ်ႇၼဝတ်ႉထၵေႃး သုၶဝတ်ႉထၵေႃး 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 ႁေႃးတု သပ်ႉပတႃႇ။ ၸိူင်ႉၼႆၼႆႉ ယိၼ်းႁေၵေႃႈ တွင်းၵႂႃႇၵူၺ်းၼႃႇ။ ယိၼ်း ဢၼ်ယိၼ်းၶဝ်ဝႆႈၼၼ်ႉၼႃႇ မၢင်မိူဝ်ႈတႄႇတႄႉ ဢမ်ႇႁၼ်တူဝ်ၼႆႉ ဢမ်ႇႁၼ် ဢမ်ႇပႆႇလႆႈႁၼ်ပိူၼ်ႈတႅမ်ႈဝႆႉၵႃႈလႂ်ၵေႃႈ ဝႃႈပဵၼ်တူဝ်ပဵၼ်တူဝ် ဝႃႈပဵၼ်တီႈပဵၼ်တၢင်းၵႂႃႇ ၽိူဝ်ႇယိၼ်းၵူႈဝၼ်းၵူႈဝၼ်းၼႃႇ တွင်းမႃးႁႂ်ႈၼႆႉ ၵႃႈၼႆႉႁၼ်တူဝ်ငဝ်ႈၼႃႇ မုၼ်ၸၢင်းတႅမ်ႈပၼ် ၸၢၵ်ႈလႄႈ ၵႃႇထႃႇသင်ၵေႃႈယဝ်ႉ ပေႃးဢၼ်ႁဝ်းၵျိူၵ်ႈၼႆႉၼႃႇ ႁႂ်ႈလွတ်ႈၵူႈဝၼ်းၼႃႇ။ ပေႃးသူၸဝ်ႈလွတ်ႈၵူႈဝၼ်းၼႆႉ သူၸဝ်ႈမီးငိုၼ်းငၢႆႈ ႁႃငိုၼ်းငၢႆႈ ႁႃၵိၼ်ငၢႆႈ ယဝ်ႉၵေႃႈ ဢမ်ႇတုၵ်ႉၶ ၵႂႃႇတၢင်းလႂ်ၵေႃႈ လွတ်ႈၽေးဢႃႈ။ ၵႃႇထႃႇၼႆႉ လီဢၢမ်းၼႃႇၼႃႇ။ ၵႃႇထႃႇၼႆႉ လီဢၢမ်းၼႃႇ။ ဢၼ်ၸဝ်ႈသြႃႇႁဝ်းသွၼ်ၼႃႇ ၸဝ်ႈသြႃႇႁဝ်းသွၼ်ၼႃႇ ၵုင်ႇႁႃႈပႃးၼႆႉ ဢၼ်ၼႆႉၵေႃႈ လီမေႃၵူႈၵေႃႉၼႃႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထ ၵုၼေႃး ဢႃႇၼၼ်ႇတေႃး၊ ထမ်ႇမ ၵုၼေႃး ဢႃႇၼၼ်ႇတေႃး၊ သင်ႇၶ ၵုၼေႃး ဢႃႇၼၼ်ႇတေႃး၊ မႃႇတႃႇပိတု ၵုၼေႃး ဢႃႇၼၼ်ႇတေႃး၊ ဢႃႇၸႃႇရိယ ၵုၼေႃး ဢႃႇၼၼ်ႇတေႃး ႁေႃးတိ။ ပုတ်ႉထေႃး မေႇ သရၼံ ဢိၺမ် ၼတ်ႉထိ၊ ထမ်ႇမေႃး မေႇ သရၼံ ဢိၺမ် ၼတ်ႉထိ၊ သင်ႇၶေႃး မေႇ သရၼံ ဢိၺမ် ၼတ်ႉထိ။ ပုတ်ႉထံ သရၼံ ၵၸ်ႉသႃႇမိ၊ ထမ်ႇမံ သရၼံ ၵၸ်ႉသႃႇမိ၊ သင်ႇၶံ သရၼံ ၵၸ်ႉသႃႇမိ။ ဢေးသႃႇ ၺတိ သပ်ႉပသၼ်ႇတရႃႇယေႃး သပ်ႉပရေႃးၵၼ်ႇတရႃႇယေႃး သပ်ႉပတုပ်ႉၽိၵၼ်ႇတရႃႇယေႃး ၵၸ်ႉသ ဢမုမိ ဢေႃးၵႃႇသေႇ တိတ်ႉထႃႇႁိ။ ၼႃႇ ဝႃႈတူၺ်းလူး ၸိူင်ႉၼႆၼႆႉ ဝႃႈၸပ်းသူပ်းတႃႇသေႇ ၼႃႇ ဝႃႈၸပ်းသူပ်းႁဵတ်းၼၼ်ၼႃႇ ၵႂႃႇလႂ်ၵေႃႈဝႃႈ ႁေႃႈၵႃးၵေႃႈဝႃႈ ႁေႃႈလူတ်ႉၶိူင်ႈၵေႃႈဝႃႈ ပႆတၢင်းၵေႃႈဝႃႈ ႁဵတ်းၵၢၼ်ၵေႃႈဝႃႈ တိုၼ်ႇမႃးၵေႃႈဝႃႈ တေၼွၼ်းၵေႃႈဝႃႈ ၼႃႇ မၢင်တီႈၵူၼ်းတီႈႁဵတ်းၵၢၼ်ၼႆႉ ဢမ်ႇမီးၽြႃးပဵၼ်ၸဝ်ႈ လႆႈယူႇၸွမ်းပိူၼ်ႈ လႆႈပဵၼ်လုၵ်ႈလဵင်ႉပိူၼ်ႈ လုၵ်ႈၼွင်ႉပိူၼ်ႈ ႁဝ်းၵေႃႈဝႃႈ ၼႂ်းတီႈၼွၼ်းႁဝ်းၼၼ်ႉၼႃႇ ဝႃႈႁႂ်ႈၼၼ်ႉၼႃႇ ၵႂႃႇၵေႃႈဝႃႈ ၼွၼ်းၵေႃႈဝႃႈ ၼင်ႈၵေႃႈဝႃႈ လုၵ်ႉၵေႃႈဝႃႈ ၼႃႇ ထီႉၼိုင်ႈ ပေႃးတိုၼ်ႇမႃး ႁႂ်ႈၶွပ်ႈၶုၼ်းၼႆဝႃႈ ပေႃးတိုၼ်ႇမႃးၵၢင်ၼႂ်ၸဝ်ႉၼႆႉ ႁႂ်ႈၶွပ်ႈၶုၼ်းၵမ်းလဵဝ် ၵူၼ်းႁဝ်းၼႆႉၼႃႇ မၼ်းတေႁႃၵိၼ်ငၢႆႈ။ ဢၼ်ၸင်ႇဝႃႈ တိုၼ်ႇမႃးမိူင်းလႅင်းမႃးၼႆႉ ဢေႃႈ ၶွပ်ႈၸႂ်ၶႃႈ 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 ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆးၼၼ်ႉၼႃႇ ႁဝ်းၶွပ်ႈၸႂ် ၵွပ်ႈပိူဝ်ႈဝႃႈ ႁဝ်းတိုၵ်ႉထူၺ်ႈၸႂ်ၼႃႇ။ မၢင်ၵေႃႉ ၼွၼ်းလပ်းပႅတ်ႈ ဢမ်ႇလႆႈတိုၼ်ႇႁေပွၵ်ႈၵေႃႈမီးဢႃႈ။ ႁဝ်းၼႆႉ ႁႂ်ႈယင်းတိုၼ်ႇမႃး ဝၼ်းလႂ်ဝၼ်းၼၼ်ႉ ႁဝ်းဝႃႈပဵၼ်ၵူၼ်းၵုသူဝ်ႇလီဢႃႈ။ ပေႃးတိုၼ်ႇမႃးထီႉၼိုင်ႈၼႆႉ ႁဝ်းၶွပ်ႈၸႂ်ၼႃႇ ၶွပ်ႈၸႂ်လူမ်းၼႃႇ ၶွပ်ႈၸႂ်လူမ်း ႁဝ်းတိုၵ်ႉမီးလူမ်းထူၺ်ႈၸႂ်ၼႃႇၼေႃႈ ၶွပ်ႈၸႂ်လူမ်းၼႃႇ။ ႁဝ်းမီးလူမ်းထူၺ်ႈၸႂ် ပေႃးတိုၵ်ႉမီးလူမ်းထူၺ်ႈၸႂ်ၼႆႉ လၢတ်ႈသင်ၵေႃႈလႆႈ ႁဵတ်းသင်ၵေႃႈလႆႈ ဢုပ်ႇသင်ၵေႃႈလႆႈ ၼၼ်ႉၸႃႉ ၵုသူဝ်ႇလီ ၼႃႇ ၶွပ်ႈၸႂ်ဢၼ်တင်းဢႃႈ ၼႃႇ ၶွပ်ႈၸႂ်ဢၼ်မီးႁွပ်ႈတူဝ်ႁဝ်းၼၼ်ႉၼႃႇ ၶွပ်ႈၸႂ်ဢၼ်မီးႁွပ်ႈတူဝ်ႁဝ်းၼၼ်ႉ ၶွပ်ႈၸႂ်ၵူႈမဵဝ်း ၶွပ်ႈၸႂ်ဢၼ်ႁဝ်းလႆႈၸႂ်ႉလႆႈတိုဝ်း ၶွပ်ႈၸႂ်ဢၼ်ႁဝ်းလႆႈႁူမ်လႆႈၸူမ်း ၶွပ်ႈၸႂ်ဢၼ်ႁဝ်းလႆႈပိုင်ႈဢိင်ဢႃးၵူဝ်း၊ ၶွပ်ႈၸႂ်ဢၼ်ႁဝ်းလႆႈမီးၵျေးၸူးတီႈၶဝ်၊ ၶဝ်မီးၵျေးၸူးတီႈႁဝ်း။ ၶွပ်ႈၸႂ်ၵူႈမဵဝ်း ဢၼ်မီးႁွပ်ႈတူဝ်ႁဝ်းၼႆႉ။ ၶုၵ်းၸႂ်လႆႈသင်ၵေႃႈ ၶွပ်ႈၸႂ် ၶွပ်ႈၸႂ် ၶွပ်ႈၸႂ်၊ ၶုၵ်းၸႂ်လႆႈသင်ၵေႃႈ ၶွပ်ႈၸႂ် ၶွပ်ႈၸႂ် ၼႃႇ။ ႁႂ်ႈမေႃၶွပ်ႈၸႂ်။ ၵျေးၸူးၼၼ်ႉၼႃႇ ၵႂၢမ်းမၢၼ်ႈဝႃႈ ၵျေးၸူး၊ ၵႂၢမ်းမၢၼ်ႈပဵၼ် ၵုင်ႇၵျေးၸူး၊ ႁူႉၵုင်ႇၵျေးၸူး ၼႃႇ ၶွပ်ႈၸႂ်ၼႆႉၼႃႇ။ ပေႃးဝႃႈ ထီႉၼိုင်ႈၼႆႉ ႁဝ်းၶွပ်ႈၸႂ်ယဝ်ႉၼႆႉ၊ ထီႉသွင်ၼႆႉ ႁဝ်းလူဝ်ႇၼင်ႈသမႃႇထိ။ ပေႃးႁဝ်းၼင်ႈသမႃႇထိႁေ 5 မိၼိတ်ႉ 10 မိၼိတ်ႉၼႆႉ ႁဝ်းတေမီးပိၺ်ႇၺႃႇ ၵိူတ်ႇမႃးၵူႈဝၼ်းၵူႈဝၼ်း။ ၵူၼ်းၼႆႉ ၼိုင်ႈ တိုၼ်ႇမႃးလူဝ်ႇၶွပ်ႈၸႂ်၊ သွင် ၼင်ႈသမႃႇထိဢိတ်းၼိုင်ႈ၊ သၢမ် ဢွၵ်ႇႁႅင်းၼႃႇ၊ ဢွၵ်ႇႁႅင်းဢၼ်ဝႃႈ ၵျွၵ်းၵျွၵ်း တဵၼ်းတဵၼ်း ဝႅၼ်ဝႅၼ် ၸိူဝ်းၼႆႉ။ ပေႃးႁဵတ်းၸိူင်ႉၼၼ်ၼႆ တူဝ်ၶိင်းႁဝ်းၵူႈပွတ်းတွၼ်ႈၼႆႉ မၼ်းတူင်ႉတိုၼ်ႇ၊ ပေႃးတူင်ႉတိုၼ်ႇ ႁဝ်းၵေႃႈမီးပိၺ်ႇၺႃႇ။ ၵေႃႈ ၶႃႈ ၸူပ်းၶႃႈ။ ပေႃးႁဝ်းတိုၼ်ႇမႃးၼႆႉ ထီႉၼိုင်ႈၼႆႉ ၶွပ်ႈၸႂ်ၼႃႇ၊ ၶွပ်ႈၸႂ်ၶႃႈ။ ထီႉၼိုင်ႈၼႆႉ ၶွပ်ႈၸႂ်၊ ထီႉသွင်ၼႆႉ ႁဝ်းၽိုၵ်းၼင်ႈသမႃႇထိ ႁေ 5 မိၼိတ်ႉ 10 မိၼိတ်ႉ 1 ဝၼ်းၼႆႉၼႃႇ ၽိုၵ်းၼင်ႈၵႂႃႇ။ ယဝ်ႉၵေႃႈ သၢမ် ဢွၵ်ႇႁႅင်းၼႃႇ ၵျွၵ်းပုၵ်ႉ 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 ၵျွၵ်းၵေႃႈလႆႈ ၵႃႈၵေႃႈလႆႈ ဝႅၼ်ၵေႃႈလႆႈ ႁဵတ်းႁိုဝ်ၵေႃႈလႆႈ ႁႂ်ႈတူဝ်ၶိင်းႁဝ်းၼႆႉ လႆႈတူင်ႉ လႆႈတဵၼ်ႈ လႆႈဢွၵ်ႇႁိူဝ်ႇဢွၵ်ႇႁႅင်း ၼႃႇ ႁႂ်ႈႁိူဝ်ႇႁဝ်းပေႃးၸိုမ်ႉမႃးဢိတ်း။ ပေႃးႁိူဝ်ႇႁဝ်းၸိုမ်ႉမႃးၼႆ ၵမ်းၼႆႉ ပေႃးႁဝ်းလူဝ်ႇႁႅင်းၵေႃႈ ႁဝ်းမီးသုရသတိမႃး ၼႂ်းၸႂ်ၼႆႉၵေႃႈ ဝူၼ်ႉလႆႈ ၸႂ်ပွင်ႇၸႂ်လႅင်း၊ ၼႂ်းႁူဝ်ၸႂ်ၼႆႉၵေႃႈ မီးႁႅင်း ၶႂ်ႈလၢတ်ႈ ၶႂ်ႈဢုပ်ႇ ၶႂ်ႈႁဵတ်း ၶႂ်ႈသၢင်ႈၼႃႇ တူင်ႉတိုၼ်ႇမႃးၵူႈတီႈဢႃႉ။ ပေႃးႁဝ်းဢွၵ်ႇႁႅင်းၼႆႉ ဢၼ်ၼႆႉ ႁဝ်းလူဝ်ႇႁဵတ်းၵူႈဝၼ်းၼႃႇ။ ဢၼ်ဢမ်ႇလူဝ်ႇမီးၶိူင်ႈသင်ၵေႃႈ ႁဝ်းၵေႃႈၵျွၵ်းလႆႈလူး၊ ၵျွၵ်းၼႂ်းတီႈၼွၼ်းႁဝ်းၵေႃႈလႆႈ၊ ၽႂ်ၵေႃႈဢမ်ႇႁၼ်ၼေႃႈ။ ၵျွၵ်းပိုၵ်ႉ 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 ႁႂ်ႈၼႆ။ ပေႃးႁဵတ်းၸိူင်ႉၼႆၼႆႉ ႁဝ်းတေႁဵတ်းသင်ၼႆ ႁဝ်းၵႆႉတႃႇသေႇဢႃႉ ၼႃႇ။ ၵွပ်ႈပိူဝ်ႈမၢၵ်ႇႁူဝ်ၸႂ်ႁဝ်းၼႆႉ လႆႈတဵၼ်ႈဝႆႉၼႃႇ၊ မၢၵ်ႇႁူဝ်ၸႂ်တဵၼ်ႈ ပွတ်ႇၵေႃႈတဵၼ်ႈ တပ်းၵေႃႈတဵၼ်ႈ မမ်ႉၵေႃႈတဵၼ်ႈ လိူတ်ႈၵေႃႈတဵၼ်ႈ ဢၼ်တိုၼ်ႇမူတ်းဢႃႉ ပေႃးႁဝ်းၵျွၵ်းပုၵ်ႉ ၵျွၵ်းပုၵ်ႉၼႆႉၼႃႇ။ ၵမ်ႈၽွင်ႈၼႆႉ ၸႃႉဢၼ်ပိူၼ်ႈ ၵမ်ႈၽွင်ႈၼႃႇ ဢၼ်ပိူၼ်ႈသိုဝ်ႉလႆႈၼႃႇ ပိူၼ်ႈသိုဝ်ႉမႃးတီႈၵျွၵ်းၼႃႇ မၼ်းမီးသႆႈမူဢႃႉ မၼ်းမီးသႆႈမူဝႆႉၼႂ်းၼၼ်ႉၼႃႇ။ ၵူၼ်းၼႆႉ ပေႃးၵျွၵ်းၼႆ မၼ်းတေႁူင်ၶိုၼ်ႈ ၵျွၵ်းၵေႃႈႁူင်ၶိုၼ်ႈ ၵျွၵ်းၵေႃႈႁူင်ၶိုၼ်ႈၼႆၼႆႉ ဢၼ်ၼႆႉ လႆႈၽွၼ်းလီၼမ်ၼႃႇၶႃႈဢႃႉ။ ပေႃးၽႂ်ၶႂ်ႈသိုဝ်ႉၵေႃႈ သိုဝ်ႉၶႃႈလႃႈၼႃႇ လႆႈၽွၼ်းလီၼမ်ၼႃႇ။ ပေႃးဝႃႈမေႃႁဵတ်းၵူၺ်းၵေႃႈ ႁဵတ်းၵူၺ်းၵေႃႈလႆႈ ဢဝ်သႆႈမူၼႆႉ သႆႈမူၼႆႉ သႂ်ႇၼမ်ၼမ်ႁေၵေႃႈ ပိူၼ်ႈၵေႃႈမီးၽႅၼ်ႇၶႅမ်ႉၶႅမ်ႉ မႃးဝႆႉတၢင်းၼိူဝ်ၼႃႇၼေႃႈ။ ယဝ်ႉၵေႃႈ ၵူၼ်းၼႆႉ ပေႃးယဵပ်ႇလူင်းၼႆၼႆႉ မၼ်းၼူပ်ႈလူင်းဢႃႉ၊ ပေႃးပွႆႇသမ်ႉၶိုၼ်းပိုတ်းၶိုၼ်ႈ ၼူပ်ႈလူင်းပိုတ်းၶိုၼ်ႈ ၼူပ်ႈလူင်းပိုတ်းၶိုၼ်ႈ ဢၼ်ပိူၼ်ႈႁွင်ႉဝႃႈ သႆႈမူၼၼ်ႉၼႃႇ။ ႁဵတ်းၸိူင်ႉၼႆၼႆႉ လီၼႃႇၶႃႈဢႃႉ ပေႃႈမႄႈပီႈၼွင်ႉၶဝ်။ ပဵၼ်ၵူၼ်းတိုၼ်ႇတူဝ်တိုၼ်ႇၸႂ် တႃႇသေႇ တူဝ်ၶိင်း သူတ်ႇသိုၼ်ႈ ပၢင်ႇ ၵႅၼ်ႇၶႅင် မီးႁႅင်း ၶႅင်ႁႅင်း ဢမ်ႇၶီဢမ်ႇငဝ်ၼႃႇ။ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ สดชื่นแข็งแรง ၼႃႇ၊ ပေႃးၵႂၢမ်းတႆးၵေႃႈဝႃႈ ၸိုၼ်ႈပၢင်ႇ ၸိုၼ်ႈပၢင်ႇ။ မၼ်း လွင်ႈၸႂ်သုၵ်ႉၵေႃႈ ႁၢႆမူတ်း၊ လွင်ႈၶီႈၶၢၼ်ႉၵေႃႈ ႁၢႆမူတ်း၊ လွင်ႈဢိုမ်တိုမ်း သဝ်ႈ ငဝ်ၸုၼ်းၸုၼ်း ၸိူဝ်းၼႆႉ ႁၢႆမူတ်းဢႃႈ။ ပေႃးႁဵတ်းၸိူင်ႉၼႆၼႆႉ ပေႃးတိုၼ်ႇမႃးၼႆႉ ႁဵတ်းၵမ်းလဵဝ်ၼႃႇ။ ပေႃးတိုၼ်ႇမႃး ၼိုင်ႈ ၶွပ်ႈၸႂ် ၶွပ်ႈၸႂ်ဢၼ်မီးႁိမ်းႁွမ်းႁဝ်းၼႃႇ။ ပေႃးတိုၼ်ႇမႃး ပေႃးမိုၼ်းတႃၵေႃႈ ၶွပ်ႈၸႂ်ဢႃႈ။ ပေႃးၶွပ်ႈၸႂ်ယဝ်ႉၵေႃႈ လၢင်ႉၼႃႈ ဝႆႈၽြႃး ၼင်ႈသမႃႇထိ 5 မိၼိတ်ႉ 10 မိၼိတ်ႉ ယဝ်ႉၵေႃႈ ၵႂႃႇၵျွၵ်းပိုၵ်ႉ ၵျွၵ်းပိုၵ်ႉ ၵျွၵ်းပိုၵ်ႉ ႁႂ်ႈၼႆ။ ပေႃးဢမ်ႇၼၼ်ၵေႃႈ တိုၼ်ႇမႃးၵေႃႈ ၶွပ်ႈၶုၼ်း ၶွပ်ႈၸႂ်၊ ပေႃးၶွပ်ႈၸႂ်ၵေႃႈ ၵျွၵ်းပုၵ်ႉ ၵျွၵ်းပုၵ်ႉ ၵမ်းလဵဝ်ၵေႃႈလႆႈၼႃႇ။ ၵမ်ၸႂ်ၵေႃႈ ႁဵတ်းဢၼ်လႂ်တၢင်းၵေႃႈလႆႈ။ ပေႃးတိုၼ်ႇမႃးၵေႃႈ ၶွပ်ႈၸႂ်ၵူႈမဵဝ်းၵူႈမဵဝ်း၊ ပေႃးၶွပ်ႈၸႂ်ၵေႃႈ ၵႂႃႇၵျွၵ်းပုၵ်ႉ ၵျွၵ်းပုၵ်ႉ ၵျွၵ်းပုၵ်ႉၼႃႇ။ ပေႃးၵျွၵ်းပုၵ်ႉ ၵျွၵ်းပုၵ်ႉ ႁႂ်ႈႁိူဝ်ႇႁဝ်းၼႆႉ ၸိုမ်ႉဝႆႉ။ ပေႃးၸိူင်ႉၼၼ်ၼႆ ႁဝ်းတေလၢတ်ႈသင်ၵေႃႈ ႁဝ်းၶႂ်ႈလၢတ်ႈသင်ၵေႃႈလၢတ်ႈဢႃႈ၊ လၢတ်ႈလၢႆၸူဝ်ႈမူင်းၵေႃႈ လၢတ်ႈလႆႈဢႃႈ။ ၶၢၼ်ႉ မၼ်းႁိူဝ်ႉ မၼ်းငဝ်ၼွၼ်းၼႃႇ။ ပေႃးတိုၼ်ႇမႃးၼႆႉ ဢၼ်ၼႆႉ ႁဵတ်းလၢႆးႁႂ်ႈ သူတ်ႇၸိုၼ်ႈ ဝၼ်းလႂ်ဝၼ်းၼၼ်ႉၼႃႇ။ မၼ်းသူတ်ႇၸိုၼ်ႈ။ ၵႂၢမ်းတႆးပိူၼ်ႈဝႃႈ ပၢင်ႇၸိုၼ်ႈၼႆႉႁႃႉ။ မီးပီႈၼွင်ႉတႅမ်ႈမႃး တူဝ်ၶိင်းႁဝ်းၼႆႉ မၼ်းၵျေႃႇၸႂ်သိူဝ်းၸႂ် ၵျေႃႇတူဝ်သိူဝ်းတူဝ် မၼ်းမဝ်ထူင်ႁူင်ဝႆႉၶႃႈၼႃႇ။ မီးတၢင်းၵျေႃႇဢႃႈ ပေႃးတိုၼ်ႇမႃးၼႆႉ မီးတၢင်းၵျေႃႇၵမ်းလဵဝ်။ ယဝ်ႉ ပိူၼ်ႈသွၼ်ဝႃႈ ပေႃးၵူၼ်းၼႆႉ ပေႃးတိုၼ်ႇမႃးၼႆႉ ယုမ်ႉယုမ်ႉၶူဝ်ၶူဝ် ၵျေႃႇၵျေႃႇသိူဝ်းသိူဝ်းၼႆႉ လၢပ်ႈလီၼႃႇၶႃႈဢႃႈ။ မိူၼ်ပေႃႈသြႃႇၼႆႉ လႆႈငိုၼ်းၵူႈဝၼ်းဢႃႈ ငိုၼ်းၶဝ်ႈမႃးၵူႈဝၼ်း ၵွပ်ႈပိူဝ်ႈဝႃႈ တိုၼ်ႇမႃးၼႆႉ ၵျေႃႇၸႂ်ၼႃႇ။ ယဝ်ႉၵေႃႈ ပိူၼ်ႈသွၼ်ဝႃႈ ပေႃးတိုၼ်ႇမႃးႁေၵေႃႈ ပွင်ႉပွင်ႉထႃႉထႃႉ ၸိၸိၼေၼေ ႁဵတ်းတွၵ်ႇႁဵတ်းတမ် ပေႃးၼၼ်ၼႆႉ မၼ်းမီးလၢပ်ႈၶႃႈ။ ဝၼ်းဢၼ်ႁဵတ်းၸိူင်ႉၼၼ်ၼၼ်ႉ တိုၼ်းမီးလၢပ်ႈၼႃႇ။ လုၵ်ႈဢွၼ်ႇႁဝ်း တေၵႂႃႇႁူင်းႁဵၼ်းၼႆႉ ပေႃးႁဝ်းပုၵ်းၶဝ်လုၵ်ႉႁေ ႁဝ်းထႃႉ ႁဝ်းလႃႇ ႁဝ်းပွင်ႉ ႁဝ်းထႃႉၼႆႉ ၶဝ်ၵႂႃႇႁူင်းႁဵၼ်းၵေႃႈ သွၼ်တီႈၶဝ်ဢမ်ႇတွင်းသင်ၵေႃႈ ၶဝ်ဢမ်ႇတွင်း ၵႂႃႇၵေႃႈ ငဝ်ငဝ်ႁေ ၵႂႃႇႁွတ်ႈႁူင်းႁဵၼ်းၵေႃႈ ၶီၶီငဝ်ငဝ် ယူႇတီႈလႂ်ၵေႃႈ ၶီၶီငဝ်ငဝ် ၵွပ်ႈပိူဝ်ႈဝႃႈ ပေႃႈမႄႈလႃႇၶဝ် ပေႃႈမႄႈထႃႉၶဝ် ပေႃႈမႄႈယႃႉ ႁဵတ်းႁႂ်ႈၸႂ်ၶဝ်သုၵ်ႉတဵမ်ၸဝ်ႉ။ ပေႃးၸိူင်ႉၼၼ် လုၵ်ႈၵႂႃႇႁူင်းႁဵၼ်းၵေႃႈ သွၼ်ပိင်ႇၺႃႇၵေႃႈ ဢမ်ႇတွင်းသင်ဢႃႈ။ ပေႃးပိူၼ်ႈထၢမ်ဝႃႈ ပိူၼ်ႈၶူးၶဝ်သွၼ်ႁႃႉ လုၵ်ႈမိူဝ်ႈၼႆႉၼႆ ၶႃႈဢမ်ႇတွင်းၼႃႇ မၼ်းဝႃႈၸိူင်ႉၼၼ်ၼႃႇ။ ၶႃႈလိုမ်းဝႃႈ မၼ်းဢမ်ႇတွင်းသင်ၶႃႈ။ ပေႃးဝႃႈလုၵ်ႈၽိတ်းၵၼ်တဵမ်ၸဝ်ႉ ပေႃးလုၵ်ႈၵၢင်ၼႂ်ၸဝ်ႉၸဝ်ႉ ၽူဝ်မေးၽိတ်းၵၼ် ပေႃႈလုၵ်ႈမႄႈလုၵ်ႈၽိတ်းၵၼ် မေႃးမေးၵၼ် လႃႇၵၼ် ႁဵတ်းၶိတ်ႈ ႁဵတ်းတွၵ်ႇ ႁဵတ်းတမ် ၸိူဝ်းၼႆႉၼႆႉ မၼ်းဢမ်ႇမီးလၢပ်ႈလႄႈၼႃႇ။ ယဝ်ႉၵေႃႈ ဝၼ်းဢၼ်ထီႇတေဢွၵ်ႇၼၼ်ႉၼႃႇ ဝၼ်းထီႇတေဢွၵ်ႇ ပေႃးဝႃႈဝၼ်းထီႉ 1 ၼႆႉထီႇဢွၵ်ႇ ဝၼ်းထီႉ 16 ၼႆႉထီႇဢွၵ်ႇၼႆႉ ယႃႇပေၸႂ်လမ်ၼႃႇ ၼႃႇ ဝၼ်းၼၼ်ႉ ယႃႇပေၸႂ်လမ်လႃးလႃး။ ပေႃးၸႂ်လမ်ၼႆႉ ထူဝ်းထီႇဝႆႉပဵၼ်ၵႃႈႁိုဝ်ၵေႃႈယဝ်ႉ မၼ်းထုၵ်ႇလႆႈ ပေႃးႁဝ်းၸႂ်လမ်ၼႃႇ။ ႁဝ်းယႃႇပေၸႂ်လမ်ဢႃႈ ႁဝ်းဝႆႉၸႂ်ၵျေႃႇၵျေႃႇ မိူဝ်ႈဝၼ်းထီႇဢွၵ်ႇၼၼ်ႉ ဝၼ်းထီႉ 1 ႁႂ်ႈဝၼ်းထီႉ 16 ၼၼ်ႉ ပေႃးဝႃႈႁဝ်းထူဝ်းထီႇဝႆႉ ႁဝ်းသဵင်ႈငိုၼ်းဝႆႉယဝ်ႉလူး ႁဝ်းၶႂ်ႈပွၵ်ႈထီႇ ႁဝ်းၶႂ်ႈတိူဝ်ႉထီႇၼႆႉ ဝၼ်းၼၼ်ႉၼႃႇ ဝႆႉၸႂ်ၵျေႃႇၵျေႃႇ တိုၼ်ႇမႃးၵေႃႈ ဝႆႉၸႂ်ၵျေႃႇၵျေႃႇ ႁဵတ်းႁိုဝ်ၵေႃႈလႆႈ ႁႂ်ႈမီးတၢင်းၵျေႃႇၸႂ်သိူဝ်းၸႂ် ၼႂ်းႁေႃၼႂ်းႁိူၼ်း ၼႂ်းႁိူၼ်းၼႂ်းယေး ၼႂ်းၽူဝ်ၼႂ်းမေး ၼႂ်းလုၵ်ႈၼႂ်းလၢင်း ၼႂ်းတီႈယူႇတၼ်းသဝ်း ၼႂ်းၼႃႈၵၢၼ်တၢင်းငၢၼ်း ႁႂ်ႈမီးတၢင်းၵျေႃႇသိူဝ်းၸႂ် ၵူႈပၢႆးပၢႆး ၵူႈပိူင်ပိူင် ၵူႈတၢင်းတၢင်း ၵူႈလွင်ႈလွင်ႈဝႆႉ။ ၸိူင်ႉၼၼ်ၼႃႇ ႁဝ်းတေလႆႈလၢပ်ႈ ဝၼ်းၼၼ်ႉ ႁဝ်းၸၢင်ႈၶႄႉတေလၢပ်ႈလီႁဵတ်း တိူဝ်ႉထီႇပွၵ်ႈထီႇၵေႃႈပဵၼ်လႆႈၼႃႇ။ ဢၼ်ၼႆႉပဵၼ်ဝၼ်းထီႉ 1 ဝၼ်းထီႉ 16 ထီႇဢွၵ်ႇၼႃႇ။ ၵေႃႈ ပေႃးဢမ်ႇၸႂ်ႈဝၼ်းထီႇဢွၵ်ႇၵေႃႈ ၼင်ႇႁိုဝ်ႁဝ်းတေလႆႈလၢပ်ႈၵူႈဝၼ်း ၼင်ႇႁိုဝ်ႁဝ်းတေလၢပ်ႈလီၵူႈဝၼ်း ႁဝ်းၵေႃႈလူဝ်ႇ ပေႃးရိႁၢၼ်လူမ်းႁဝ်းၼႆႉ ဢႃႇရူမ်ႇႁဝ်းၼႆႉၼႃႇ ပေႃးရိႁၢၼ်ၼႆႉဝႃႈႁိုဝ် ႁဝ်းလူဝ်ႇႁဵတ်းႁႂ်ႈႁဝ်းပဵၼ်ၵူၼ်းၵျေႃႇ ၵျေႃႇတူဝ်ၵျေႃႇၸႂ်လႆႈ။ ယႃႇပေႁဵတ်းႁႂ်ႈၵိူတ်ႇပၼ်ႁႃ ၵၢင်ၼႂ်ၸဝ်ႉၼႆႉၼႃႇ လမ်ႇလွင်ႈထူၼ်ႈၼႃႇ။ ပေႃးတိုၼ်ႇမႃးၵၢင်ၼႂ်ၸဝ်ႉၼႆႉ ယႃႇပေလၢတ်ႈၵႂၢမ်းတီႈတေၵိူတ်ႇပၼ်ႁႃ ယႃႇပေႁဵတ်းလွင်ႈမဵဝ်းတေၵိူတ်ႇပၼ်ႁႃၼႆႉ ယႃႇပေႁဵတ်း ယႃႇပေလၢတ်ႈၼႃႇ။ ပေႃးၸိူင်ႉၼၼ်ၼႆ သူၸဝ်ႈလၢပ်ႈလီ လၢပ်ႈလီလႆႈၵူႈဝၼ်းဢႃႈ။ ဢၼ်သြႃႇမိူင်းလီၵေႃႈ လၢပ်ႈလီၵူႈဝၼ်း လႆႈငိုၼ်းၶဝ်ႈၵူႈဝၼ်း။ ၵေႃႈတိုၼ်ႇမႃးၵေႃႈ ၸဝ်ႉၸဝ်ႉၵေႃႈ လုၵ်ႉမႃးယုမ်ႉယုမ်ႉၶူဝ်ၶူဝ်ၼႃႇ လုၵ်ႉမႃးသူတ်ႇမူၼ်း ဝႆႈၽြႃး လုၵ်ႉမႃးၵျွၵ်ႉပိုၵ်ႉ ၵျွၵ်ႉပိုၵ်ႉ ၵျွၵ်ႉပိုၵ်ႉ ၶိုၼ်းၼႆႉ ၵျွၵ်ႉလၢႆၵမ်းၵေႃႈလႆႈ ၵမ်းႁဝ်းၵႆႉၵႆႉၼႃႇ ၵျွၵ်ႉႁႄ 5 မိၼိတ်ႉ 10 မိၼိတ်ႉၵေႃႈလႆႈ ၵမ်းႁဝ်းပဵၼ်လႆႈ ၵျွၵ်ႉႁႂ်ႈႁဝ်း ႁိူဝ်ႇႁဝ်းပေႃးၸိုမ်ႉၼႆၵေႃႈၼႃႇ ၵျွၵ်ႉၼႂ်းႁိူၼ်းႁဝ်းၼႆႉ ၽႂ်ၵေႃႈဢမ်ႇႁၼ်ဢႃႈ ၵျွၵ်ႉပိုၵ်ႉ ၵျွၵ်ႉပိုၵ်ႉ။ တႄႇဝႃႈ ပေႃးႁဝ်းမီးဢၼ်ပိူၼ်ႈၶၢႆၼၼ်ႉ ဢၼ်ပိူၼ်ႈႁဵတ်းၶၢႆ ႁဝ်းၵေႃႈသိုဝ်ႉမႃး မႃးတမ်းဝႆႉ ဢၼ်ၼၼ်ႉတႄႉ ပေႃးၵျွၵ်ႉၼႆ ႁူင်ၶိုၼ်ႈ ၵျွၵ်ႉၵေႃႈႁူင်ၶိုၼ်ႈႁႂ်ႈၼႆ ဢၼ်ၼၼ်ႉလီၼႃႇဝႃႈၼႃႇ။ ၼႆႉ မိူဝ်ႈၼႆႉၵေႃႈ လၢတ်ႈၼမ်ဢႃႈ ပေႃႈမႄႈပီႈၼွင်ႉၶဝ် ဢဝ်ၵၼ်ၼႆႉၵၼ်ၼႃႇ ၽူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ ယွၼ်းသူးႁႂ်ႈပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းၶဝ် မီးတူဝ်ၸႂ်ၵျေႃႇ တူဝ်ၵျေႃႇၸႂ်ၵျေႃႇ ယူႇလီၵိၼ်ဝၢၼ် ၵတ်းယဵၼ်သိူဝ်းသႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ပျေႉၸုင်ႇတဵမ်ထူၼ်ႈ တင်းၽႂ်မၼ်း ၵျေႃႇလီလၢပ်ႈလီ ၵျေႃႇၵေႃႈႁႂ်ႈလီ လၢပ်ႈၵေႃႈႁႂ်ႈလီ ၵၢၼ်ငၢၼ်းလီ ၵၢၼ်ငိုၼ်းလီ တၢင်းႁၵ်ႉလီ ႁႂ်ႈမေႃႁၵ်ႉၵၼ် ႁႂ်ႈမေႃၽွမ်ႉၵၼ် ၼမ်ၼမ် ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၸဝ်ႈသေၵမ်းၶႃႈ။ မႂ်ႇသုင်ၶႃႈ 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 လုင်းသလႃႇ 096889999933။ လီၶႃႈ ၶႅမ်ႉၵႄႈ ၶႅမ်ႉၵႄႈ။ မႂ်ႇသုင်ၶႃႈ ၶွပ်ႈၸႂ်ၶႃႈ ၶွပ်ႈၸႂ်တီႈႁဵတ်းၵေႃႉၶႃႈ တေႃႇထိုင်ၶၢဝ်းယၢမ်းတဵမ်ၶႃႈ ၶွပ်ႈၸႂ်ၶႃႈ။